မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သြႃႇမိူင်းလီ ယူႇၵဵင်းမႆႇ ဢွၵ်ႇလၢႆးၵၢၼ် တူၺ်းလွင်ႈႁိူၼ်းယေး တူၺ်းမၢႆၽူင်း တူၺ်းၵၢမ်ႇၸတႃႇ ၵျူဝ်ႇၸတႃႇ လႄႈ လၢပ်ႈလီၵူႈဝၼ်း ၵၢမ်ႇလီၵူႈဝၼ်းၶႃႈ။ ၶႃႈပဵၼ်ၵူၼ်းၵၢမ်ႇလီၵူႈဝၼ်း ပေႃးဝႃႈၶႃႈႁဝ်း မီးၶၢဝ်းယၢမ်းတၼ်းၼမ် လႆႈလၢတ်ႈတေႃႇပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈလႆႈႁၼ်ၵႃႇထႃႇ ၶႃႈလႆႈႁၼ်ၵႃႇထႃႇ ဢၼ်ပေႃႈမႄႈပီႈၼွင်ႉထႆးၶဝ် ပိူၼ်ႈဢၢၼ်ႇ ၵူၼ်းဢၢၼ်ႇၵေႃႈၼမ်ၼႃႇ ယဝ်ႉၵေႃႈ ၵူၼ်းၶဝ်ႈတူၺ်းၵေႃႈၼမ် ၵူၼ်းဢၢၼ်ႇၵေႃႈၼမ် ၵူၼ်းပၼ်ၶေႃႈၵႂၢမ်းဝႃႈ ဢၢၼ်ႇယဝ်ႉၵေႃႈလီ ဢၢၼ်ႇယဝ်ႉၵေႃႈလီ ၼႆၼႆႉၼမ်ၼႃႇ။ မၼ်းမီးၼႂ်းယူႇထုပ်ႉ ၶႃႈၵေႃႈၶိုၼ်းၵႂႃႇႁၼ်ႁေ ၶႃႈဢၢၼ်ႇတူၺ်း ယဝ်ႉၵေႃႈ ၶႃႈၵေႃႈတိမ်ႇ ၶႃႈႁဝ်းလႆႈတႅမ်ႈပဵၼ်လိၵ်ႈတႆး ပိၼ်ႇပဵၼ်ၵႂၢမ်းတႆး ဢဝ်မႃးပၼ်ပေႃႈမႄႈပီႈၼွင်ႉၶဝ် ပေႃးၽႂ်ဝႃႇသၼႃႇ ဢၢၼ်ႇၵႃႇထႃႇ ဢၢၼ်ႇ 1 ဝၼ်း ၼိုင်ႈပႅၼ်ႇ သၢမ်ပႅၼ်ႇ ၸဵတ်းပႅၼ်ႇ ႁၼ်ၽွၼ်းလီမၼ်းၵမ်းလဵဝ်ၼႆၶႃႈဝႃႈ။ ဢၼ်ၵူၼ်းဢၼ်ဢဝ်လူင်းဝႆႉၼႂ်းယူႇထုပ်ႉၼႆႉ မၼ်းလူင်းတမ်းပႆႇႁိုင် ၵူၺ်းၵႃႈ ၵူၼ်းတူၺ်းမၼ်းၼႆႉ ၵူၼ်းၶဝ်ႈတူၺ်းမၼ်း ၵူၼ်းၶဝ်ႈပၼ်ႁႅင်းမၼ်းၼႆႉ ၼမ်ၼႃႇၶႃႈ။ ၶႃႈႁဝ်းၵေႃႈႁၼ်ႁေလႄႈ ၶုၵ်းၸႂ်လႆႈ ပေႃႈမႄႈပီႈၼွင်ႉၶဝ် ၶုၵ်းၸႂ်လႆႈ ၽူႈထွမ်ႇငိၼ်းၶဝ် ၶႃႈၵေႃႈတိမ်ႇ ၶႃႈၵေႃႈတႅမ်ႈဢဝ်မႃးပဵၼ်လိၵ်ႈတႆး ဢၢၼ်ႇပဵၼ်ၵႂၢမ်းတႆးႁေပၼ် ပေႃႈမႄႈပီႈၼွင်ႉၶဝ်ထွမ်ႇ။ ပေႃးၽႂ်ၵျိူၵ်ႈ ပေႃးၽႂ်ဝႃႇသၼႃႇပႃး ဢဝ်ၵႂႃႇႁေႃးတူၺ်းၶႃႈလူး။ ဢၼ်ၶဝ်တႅမ်ႈဝႃႈ ၶဝ်လၢတ်ႈဝႃႈ ပေႃးၽႂ်ႁေႃးလႆႈ ႁၼ်ဢၵျူဝ်းၵမ်းလဵဝ် ယဝ်ႉၵေႃႈ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးငိုၼ်းမီးၶမ်းလႆႈၵမ်းလဵဝ် ပဵၼ်ၵူၼ်းမီးလၢပ်ႈလီလႆႈၵမ်းလဵဝ်ၼႆၶႃႈဢေႃႈ။ ၶႃႈတေဢၢၼ်ႇၶႃႈၼႃႈ။ ပေႃးဝႃႈမီးၵႂၢမ်းတႅမ်ႈ ပေႃးမီးၵႂၢမ်းတႅမ်ႈႁေ ၸေႈႁေၼႆၵေႃႈ တႅမ်ႈၸွမ်းၶႃႈၼႃႈ။ ၶႃႈတေဢၢၼ်ႇ သူၸဝ်ႈႁႂ်ႈတွင်းဝႆႉ။ ၵေႃႉလႂ်ဝႃႇသၼႃႇပႃး ၵေႃႉလႂ်ၸဝ်ႈလႂ် ၽူႈလႂ်ပႃးဝႃႇသၼႃႇၵေႃႈ တႅမ်ႈဝႆႉၶႃႈ။ ပေႃးတႅမ်ႈယဝ်ႉ ဢဝ်ၵႂႃႇဢၢၼ်ႇ တေလႆႈႁၼ်ၽွၼ်းလီၶႃႈၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ရတၼတယႃႇၼုၽႃႇဝေႇၼ ရတၼတယ တေႇၸသႃႇ ၼဝသတ်ႉထေ မႁႃႇပုင်ႇၺ ယသသတ်ႉထေၸ ဢ ဢထိၵေႃး မေႇၼထၵေႃး ၸႃႇပိ သတ်ႉတိရေႃးၸ သုမင်ႇၵရေႃး ဢၼႃႇထပိင်ႇထိၵေႃး ၼႃႇထေႃး ဝိသႃႇၶႃႇ ဢၵ်ႉၵသႃႇဝၵႃႇ သုမၼေႃး သေႃးတိၵေႃး ဢႅၵ်ႉၵေႃး ထယၼ်ႇသယေႃးၸ ထႃႇယၵေႃး တေႇသံ ပုင်ႇၺႃႇၼုၽႃႇဝေႇၼ သပ်ႉပသိတ်ႉထိ ၽဝၼ်ႇတုမေႇ။ ဢၼ်ၼႆႉယဝ်ႉၶႃႈ ပဵၼ်ၵႃႇထႃႇ သထေး သထေးငႃးပႃး သထေးႁႃႈပႃး သထေးၵဝ်ႈပႃး မီးၼႂ်းၼႆႉၼႃႇၶႃႈ။ ဢၼ်ၼႆႉၶဝ် ပိူၼ်ႈဢၼ်ႁူႉလွင်ႈႁူႉတၢင်းမၼ်းႁေ ပိူၼ်ႈႁေႃး ပိူၼ်ႈဢၢၼ်ႇ ပိူၼ်ႈလွတ်ႈ ပိူၼ်ႈဢဝ်ဝႆႈၽြႃး ႁေလႄႈႁၼ်ၽွၼ်းလီမၼ်း။ ယဝ်ႉၵေႃႈမီးၵေႃႉၼိုင်ႈ ဢဝ်မႃးလူင်းဝႆႉၼႂ်းယူႇထုပ်ႉ သေလႄႈ မၼ်းၵေႃႈလၢတ်ႈဝႃႈ မီးၵူၼ်းဢၢၼ်ႇၼမ် မီးၵူၼ်းႁေႃးၼမ် မီးၵူၼ်းလွတ်ႈၼမ်။ ၵူၼ်းလွတ်ႈၼႆႉသမ်ႉ ႁၼ်ဢၵျူဝ်းမၼ်းၼႃႇၶႃႈဝႃႈ ၵႃႇထႃႇၼႆႉ ပေႃးလွတ်ႈၼႆႉ လၢပ်ႈလီ မီးငိုၼ်းၼမ်ၵမ်းလဵဝ်။ ၶဝ်ဝႃႈပဵၼ်သထေးၼႆႉၼႃႇ ၵႃႇထႃႇသထေးၼႆႉၼႃႇ။ ၶႄႈၼႆလႄႈ ၶႃႈၵေႃႈႁၼ်ႁေၵေႃႈ ၶႃႈဢဝ်တႅမ်ႈမႃးပဵၼ်လိၵ်ႈတႆး မႃးပၼ်ပေႃႈမႄႈပီႈၼွင်ႉၶဝ် ၵွပ်ႈပိူဝ်ႈဝႃႈ ပေႃးလွတ်ႈ 1 ဝၼ်းၼႆႉ ၼိုင်ႈပႅၼ်ႇၵေႃႈလႆႈ သၢမ်ပႅၼ်ႇၵေႃႈလႆႈ ၸဵတ်းပႅၼ်ႇၵေႃႈလႆႈ ၼႆဝႃႈ။ မိူဝ်ႈၵႆႈၶႃႈလွတ်ႈၵႂႃႇပႅၼ်ႇယဝ်ႉၼေႃႈ၊ ၵမ်းၼႆႉႁဝ်းတေဝႃႈထႅင်ႈပႅၼ်ႇ။ ရတၼတယႃႇၼုၽႃႇဝေႇၼ ရတၼတယတေႇၸသႃႇ ၼဝသထေး ပိၼ်ႇၸသထေး မႁႃႇပုင်ႇၺ ယသ သထေးၸ ဢထိၵေႃး မေႇၼထၵေႃး ၸႃႇပိ သတ်ႉတိရေႃးၸ သုမင်ႇၵရေႃး ဢၼႃႇထပိင်ႇထိၵေႃး ၼႃႇထေႃး ဝိသႃႇၶႃႇ ဢႅၵ်ႉၵသႃႇဝၵႃႇ သုမၼေႃး သေႃးတိၵေႃး ဢႅၵ်ႉၵေႃး ထယၼ်ႇသယေႃးၸ ထႃႇယၵေႃး တေႇသံ ပုင်ႇၺႃႇၼုၽႃႇဝေႇၼ သပ်ႉပသိတ်ႉထိ ၽဝၼ်ႇတုမေႇ။ သွင်ပႅၼ်ႇယဝ်ႉၶႃႈ သွင်ပႅၼ်ႇယဝ်ႉၶႃႈ။ ပေႃႈမႄႈပီႈၼွင်ႉၶဝ် သွင်ပႅၼ်ႇၼႃႇၼႃႇ ဢဝ်ထႅင်ႈပႅၼ်ႇၼႃႇ တွင်းဝႆႉၶႃႈၼႃႇ တႅမ်ႈဝႆႉ တႅမ်ႈဝႆႉ မၢႆဝႆႉ ၼႃႇ တႅမ်ႈဝႆႉ မၢႆဝႆႉ။ ပေႃးၽႂ်ဝႃႇသၼႃႇပႃး ပေႃးတၼ်းႁေႃး ႁေႃး 1 ဝၼ်း ၼိုင်ႈပႅၼ်ႇၵေႃႈလႆႈ သၢမ်ပႅၼ်ႇၵေႃႈလႆႈ ၸဵတ်းပႅၼ်ႇၵေႃႈလႆႈ ၼႆၼႃႇ။ ရတၼတယ ရတၼတယႃႇၼုၽႃႇဝေႇၼ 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 ရတၼတယတေႇၸသႃႇ ၼဝသထေး မႁႃႇပုင်ႇၺ ယသသထေးၸ ဢထိၵေႃး မေႇၼထၵေႃး ၸႃႇပိ သတ်ႉတိရေႃးၸ သုမင်ႇၵရေႃး ဢၼႃႇထပိင်ႇထိၵေႃး ၼႃႇထေႃး ဝိသႃႇၶႃႇ ဢႅၵ်ႉၵသႃႇဝၵႃႇ သုမၼေႃး သေႃးၽိတေႃး ဢႅၵ်ႉၵေႃး ထယၼ်ႇသယေႃးၸ ထႃႇယၵေႃး တေႇသံ ပုင်ႇၺႃႇၼုၽႃႇဝေႇၼ သပ်ႉပသိတ်ႉထိ ၽဝၼ်ႇတုမေႇ ၼႆၶႃႈ။ ၼႆႉပဵၼ်ၵႃႇထႃႇသထေး။ တီႈမိူင်းၼႆႉ မီးၵူၼ်းလွတ်ႈၼမ် မီးၵူၼ်းႁေႃးၼမ် လႄႈ မီးၵူၼ်းၸႂ်ႉၼမ်။ ၶႃႈၵႂႃႇႁၼ်ႁေ ၶႃႈၵေႃႈတႅမ်ႈႁေ ၶိုၼ်းမႃးႁေႃးၼႄ ပေႃႈမႄႈပီႈၼွင်ႉႁဝ်းၶဝ် ပေႃးၽႂ်ဝႃႇသၼႃႇပႃး ဢဝ်ၵႂႃႇႁေႃးတူၺ်းၶႃႈၼေႃႈ။ ပေႃးယုမ်ႇၵေႃႈယမ်။ ဢၼ်ၼႆႉတႄႉ ၵႃႈတီႈၶႃႈၵႂႃႇမႃးၼႆႉ ၵူၼ်းတူၺ်းၼမ်ၼႃႇ ၵူၼ်းၶဝ်ႈတူၺ်းၼမ်ၼႃႇ ၵူၼ်းႁေႃးၼမ်ၼႃႇ ၼႃႇ။ ၵူၼ်းဢၼ်မႃးတႅမ်ႈၶိုၼ်းဝႃႈ ႁဝ်းႁေႃးလီ ႁဝ်းႁေႃးႁဝ်းလႆႈလီ ႁဝ်းႁေႃးႁဝ်းလီၶိုၼ်ႈ ၼႆၼမ်ၼႃႇ။ ၵူၼ်းမႃးတႅမ်ႈပၼ် ၶေႃႈတွပ်ႇမၼ်းၶိုၼ်းၵေႃႈၼမ်ၼႃႇ။ သၼႃႇပႃး ဢဝ်ၵႂႃႇႁေႃးတူၺ်းၶႃႈၼေႃႈ။ ပေႃးယုမ်ႇၵေႃႈယမ်။ ဢၼ်ၼႆႉတႄႉ ၵႃႈတီႈၶႃႈၵႂႃႇမႃးၼႆႉ ၵူၼ်းတူၺ်းၼမ်ၼႃႇ ၵူၼ်းၶဝ်ႈတူၺ်းၼမ်ၼႃႇ ၵူၼ်းႁေႃးၼမ်ၼႃႇ။ ၵူၼ်းဢၼ်မႃးတႅမ်ႈၶိုၼ်းဝႃႈ ၵူၼ်းဢၼ်မႃးတႅမ်ႈ သြႃႇယီးပီးပႃးၼေႃႈ။ ပေႃးၼၼ်ၵေႃႈ ၸင်ႇၵွႆႈတႅမ်ႈၼႃႇ၊ ၸင်ႇၵွႆႈတႅမ်ႈလူင်းၵႂႃႇၼႂ်းၾဵတ်ႉပုၵ်ႉၼႃႇ၊ ၾဵတ်ႉပုၵ်ႉ တေတႅမ်ႈလူင်းၵႂႃႇၼႂ်းၾဵတ်ႉပုၵ်ႉၼႃႇ။ ပေႃးဝႃႈ ၶႂ်ႈလႆႈ ၸိုဝ်ႈၽၢႆႇထႆးဝႃႈႁိုဝ်ၶႃႈ။ ဢေႃႈ ၸိုဝ်ႈၽၢႆႇထႆးဝႃႈ ၶဝ်ႈၵႂႃႇၼႂ်းယူႇထုပ်ႉ တႅမ်ႈဝႃႈ မိူဝ်ႈၵႆႈၼႆႉဝႃႈ ၵမ်းၼႃႇ တူၺ်းၶိုၼ်းၵမ်း။ ႁၼ်ၼေႃႈၶႃႈ။ ၵႃႇထႃႇတၢင်းထႆးၵေႃႈဝႃႈ ဢၢၼ်ႇၽၢၼ်ႇတႃၶႃႈၼႃႇ၊ ဢၢၼ်ႇၽၢၼ်ႇတႃ ပေႃးဝႃႈလၢတ်ႈၽိတ်းၵေႃႈ ၵၼ်ႇတေႃးၵၼ်တင်း။ ၵႃႇထႃႇမႁႃႇသဵတ်ႉထီႇၼႃႇ၊ ၵႃႇထႃႇမႁႃႇသဵတ်ႉထီႇ။ ယဝ်ႉၵေႃႈ လၢတ်ႈၼႄၶႃႈ၊ မၼ်းဢထိပ်ႉပႄႇၼႄဝႃႈ ဢၼ်တီႈလႂ် ၽႂ်ႁေႃး ႁႂ်ႈလႆႈႁၼ်မႃးၸိူင်ႉၼႆၸိူင်ႉၼႆၼႆၵေႃႈ လၢတ်ႈၼႄၼမ်ၼႃႇ ယၢဝ်းၼႃႇ။ တီႈၼႂ်း ယူႇထုပ်ႉတႄႉ မၼ်းမီးမွၵ်ႈတၢင်းယၢဝ်း မွၵ်ႈၸူဝ်ႈမူင်းပၢႆၶႃႈၼႆႉ တေလႆႈထွမ်ႇပၼ် မၼ်းၸဝ်ႈလၢတ်ႈၼႄလွင်ႈမၼ်းၼႃႇ။ ၵူၺ်းၵႃႈ လုင်းသြႃႇၵေႃႈထွမ်ႇယဝ်ႉ ႁေၵေႃႈဝႃႈ ၵႃႇထႃႇၼႆႉလီ လႄႈၵေႃႈ တူၺ်းဢထိပ်ႉပႄႇမၼ်းၵေႃႈ ၸႂ်ႉလႆႈယူႇၼႆၵေႃႈ ဢဝ်ပိၼ်ႇပဵၼ်လိၵ်ႈတႆးၵမ်းလဵဝ် တႅမ်ႈဢွၵ်ႇမႃး။ เพียงวันละจบ หรือวันละสามจบ เจ็ดจบ รวยขึ้นทันตาเห็น โบราณเรียกว่าให้เศรษฐี ทำให้ประสบความสำเร็จ ร่ำรวย ဢၼ်ၼႆႉမၼ်းႁွမ်လႆႈသဵင်ႈ ပေႃးဝႃႈဢၼ်လုင်းသြႃႇပေႃႉထၢတ်ႈပုင်ႇဝႆႉတီႈၼႃႈၸေႃးမၼ်း လႆႈၵႃႈၼၼ်ႉၵူၺ်း။ လႄႈၵေႃႈ ၸိုဝ်ႈၵေႃႈ ဢမ်ႇတၼ်းလႆႈ ပေႃႉထၢတ်ႈပုင်ႇဝႆႉၸိူင်ႉၼၼ်ၼႃႇ။ မၼ်းၵေႃႈလႆႈၶိုင်ႈလဵဝ်ၼႃႇ လႆႈၶိုင်ႈလဵဝ်။ တႄႉပဵၼ်ယွတ်ႈဝိဝ်း ယွတ်ႈၵူၼ်းတူၺ်းၼႃႇ ၼမ်ၼႅၼ်ႈၼႃႇ။ ႁဵတ်းလႄႈ လုင်းသြႃႇၵေႃႈဝႃႈ ၵူၼ်းပႆႇသူၼ်ၸႂ်ၼမ်ၼႃႇ ၵူၼ်းသူၼ်ၸႂ်ၼမ်တႄႉၼမ်ဝႃႈ ဢဝ်မႃးပၼ်ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈဢၢၼ်ႇတူၺ်းၼေႃႈ ၵေႃႈဢမ်ႇယၢပ်ႇ ယၢဝ်းၵေႃႈဢမ်ႇယၢဝ်းၼေႃႈ။ လွတ်ႈၵႃႇထႃႇၼႆႉ လွတ်ႈၵႃႇထႃႇၼႆႉ မၼ်းလီ မၼ်းလီၵူႈဝၼ်းၶႃႈ လွတ်ႈၵႃႇထႃႇၼႆႉၶႃႈၼႃႇ။ 198989 ၸွင်ႇလီၶႃႈ လီၶႃႈဢေႃႈ။ ဢဝ်ၶႃႈ ဢဝ်ၶႃႈ ပေႃႉလႆႈၶႃႈ ပေႃႉၼႂ်းၶွမ်းၵေႃႈလႆႈ မီးယူႇ ၽွၼ်ႉမၢၼ်ႈၵေႃႈမီးယူႇ ၸင်ႇၵွႆႈပေႃႉပၼ်ၶႃႈၼႃႈ ပေႃႉပဵၼ်တူဝ်လိၵ်ႈမၢၼ်ႈၵႂႃႇၼေႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 28 ၵူၼ်းဝၼ်းၸၼေႇ ဢသၢၵ်ႈ 28 ၼေႃႈ၊ 8 3 24၊ 8 3 24 မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼေႇ ဢသၢၵ်ႈ 28 ပီၼႆႉ ၸူဝ်ႈလီၶႃႈ ၸူဝ်ႈလီဢႃႈ။ 0644541899 ဢၼ်ၼႆႉ 18 ပိူၼ်ႈၸႂ်ႉၶႃႈ ႁႃမႂ်ႇၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 28၊ ၵူၼ်းဝၼ်းသုၵ်း ဢသၢၵ်ႈ 28၊ 8 3 24 8 3 24 1 2 3 4 ၵူၼ်းဝၼ်းသုၵ်းပီၼႆႉဢမ်ႇလီ လႆႈသတိသူပ်းၵႂၢမ်းၼႃႇ တေၽိတ်းၵၼ်တင်းပီၼႃႇ။ 094 596 4356 ဢၼ်ၼႆႉၸႂ်ႉလႆႈၶႃႈ။ 061 941 2664 ဢၼ်ၼႆႉႁႃမႂ်ႇၶႃႈၼေႃႈ။ ၵူၼ်းၵိူတ်ႇဝၼ်းပုတ်ႉ ၵူၼ်းၵိူတ်ႇဝၼ်းပုတ်ႉတွၼ်ႈဝၢႆး ၵူၼ်းၵိူတ်ႇဝၼ်းပုတ်ႉတွၼ်ႈဝၢႆးၼႆႉ ၵူၼ်းတႆးပိူၼ်ႈဝႃႈဝၼ်းလႃးႁူၼႃႇ ဝၼ်းလႃးႁူ ဢသၢၵ်ႈ 31 ၼေႃႈ ဢသၢၵ်ႈ 31 8 3 24 8 3 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉၸုမ်ႇလီၵူၺ်းၼႃႇ ၸုမ်ႇလီ မီးၽေးပီၼႆႉ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈတွင်ႉၼမ်ႉ ၵၢင်ၶိုၼ်း 10 မူင်းၵၢင်ၶိုၼ်းၼႆႉ တေလႆႈပူၼ်ႉတၢင်းၶေႃႉၵူႈမဵဝ်း ပူၼ်ႉတၢင်းမႆႈၵူႈမဵဝ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 28 8 3 24 ၵူၼ်းဝၼ်းပုတ်ႉၼေႃႈ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 28 ပီၼႆႉ ၸူဝ်ႈႁၢႆႉ ၸူဝ်ႈဢမ်ႇလီၼႃႇ ၸူဝ်ႈဢမ်ႇလီ။ ပေႃးၸိူင်ႉၼၼ်ၵေႃႈ ပွႆႇပႃ 108 တူဝ် တဵၵ်းၶမ်းၽြႃး 108 ၽႅၼ်ႇ ႁဵတ်းၶွႆႈဢၵုလူႇၼႃႇ ၸိူင်ႉၼႆၵေႃႈ ပူၼ်ႉတၢင်းမႆႈဢႃႉၼႃႇ။ 094 245 9448 ဢၼ်ၼႆႉလီ။ ဝၼ်းဢႃးတိတ်ႉ ဢသၢၵ်ႈ 32 သိတ်ႉတေလီ တူင်ႇသႅၼ်ႇၼိတ်ႉၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 32 ၼႆႉ ပီၼႆႉ လူဝ်ႇတၢင်ႇသွမ်းတေႃႇသၢၵ်ႈၸေႊၼႃႇ တၢင်ႇသွမ်းတေႃႇသၢၵ်ႈၸေႊ ဢသၢၵ်ႈသုင်ၼႃႇ ဢသၢၵ်ႈမူတ်း ဢသၢၵ်ႈမူတ်းၶႃႈ ၵိုတ်းတူင်ႇၺႃႇ မၼ်းလူဝ်ႇတၢင်ႇသွမ်းတေႃႇသၢၵ်ႈၸေႊၶႃႈ။ 065 463 4858 ဢၼ်ၼႆႉလီယူႇၶႃႈ။ ဝၼ်းဢႃးတိတ်ႉ ဢသၢၵ်ႈ 28 ၼေႃႈ 8 3 24 ၼိုင်ႈ သွင် သၢမ် သီႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 28 ပီၼႆႉ ၵျူဝ်ႇလီၶႃႈ။ ၵျူဝ်ႇၵေႃႈလီ လႆႈၵႂႃႇတၢင်းၵေႃႈၵျေႃႇၼႃႇ တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈလွတ်ႈၽေးလီ ၵၢၼ်ၵႃႉၵၢၼ်ၶၢႆၵေႃႈလီ ႁႃငိုၼ်းၵေႃႈလႆႈလီၶႃႈ။ ပေႃႈမႄႈပီႈၼွင်ႉႁဝ်း ဢၼ်လႆႈတၵ်ႉမႃးတီႈလုင်းသြႃႇ လုင်းသြႃႇၵေႃႈလႆႈဢဝ်ႁုပ်ႈ ၸဝ်ႈသြႃႇလူင် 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 ၸဝ်ႈသြႃႇပိၺ်ႇၺႃႇၽေႃးၵ မိူင်းသူႈ ၸဝ်ႈသြႃႇယုမ်ႇပွင်ႇမိူင်းသူႈ လႆႈသူင်ႇၵႂႃႇၼႂ်းမိုဝ်းထိုဝ်သူၸဝ်ႈၼၼ်ႉ ႁႂ်ႈၵဵပ်းဝႆႉၼႂ်းၽူင်းသူၸဝ်ႈ မၼ်းတေပဵၼ်ၶူဝ်းသွင်ႇလီ ပေႃးဝႃႈၼႂ်းၽူင်းႁဝ်းၼႆႉ လူဝ်ႇလႆႈမီးဢၼ်လီဝႆႉ ၼႂ်းၽူင်းႁဝ်းၼႆႉ လူဝ်ႇလႆႈမီးထၢတ်ႈပုင်ႇပေႃႈႁဝ်း ထၢတ်ႈပုင်ႇမႄႈႁဝ်း၊ ၼႂ်းၽူင်းႁဝ်း လူဝ်ႇလႆႈမီးထၢတ်ႈပုင်ႇမုၼ်ၸဝ်ႈ ဢၼ်မီးသိၼ်မီးထမ်း၊ ထၢတ်ႈပုင်ႇၸဝ်ႈမျၢတ်ႈ၊ ထၢတ်ႈပုင်ႇၽြႃးမျၢတ်ႈ၊ ထၢတ်ႈပုင်ႇဢၼ်ႁဝ်းလႆႈၵႂႃႇထမ်းဝုၼ်း လႆႈၵႂႃႇထမ်းဝုၼ်း လႆႈၵႂႃႇထမ်းဝုၼ်း လႆႈလူႇလႆႈတၢၼ်း လႆႈႁဵတ်းၵၢၼ်တၢင်းလီၸိူဝ်းၼႆႉ လူဝ်ႇ ထၢတ်ႈပုင်ႇၸိူဝ်းၼႆႉ လူဝ်ႇမီးဝႆႉၼႂ်းမိုဝ်းထိုဝ်ၽႂ်မၼ်း။ ၵွပ်ႈပိူဝ်ႈဝႃႈ လုင်းသြႃႇၶဝ်ပဵၼ်သလႃႇ လုင်းသြႃႇႁူႉၸၵ်းမဵဝ်းမၼ်း၊ လုင်းသြႃႇၵွပ်ႈပိူဝ်ႈဝူၼ်ႉႁၼ်ဝႃႈ ႁႂ်ႈသူၸဝ်ႈၵူႈၵေႃႉ ဢၼ်ၵပ်းသိုပ်ႇလုင်းသြႃႇၼၼ်ႉ ႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်းၼႃႇ။ လုင်းသြႃႇလႆႈဢဝ်ႁၢင်ႈၸဝ်ႈသြႃႇပိၺ်ႇၺႃႇၽေႃးၵ ၸဝ်ႈသြႃႇလူင်မိူင်းသူႈ သူင်ႇၵႂႃႇပၼ်သူၵူႈၵေႃႉၵူႈၵူၼ်းၼႃႇ။ မိူဝ်ႈဝႃးၵေႃႈသူင်ႇတင်းဝၼ်း မိူဝ်ႈသိုၼ်းၵေႃႈသူင်ႇတင်းဝၼ်းၼႃႇ သူင်ႇၼမ်တႄႉတႄႉၼႃႇ။ ၸိူဝ်းဢၼ်တႆးၵေႃႉပေႃႈသြႃႇၼႆႉ မီးယူႇၵူၼ်း 5000 ၼႆႉ ၼႂ်း 5000 ၵေႃႉၼႆႉၵေႃႈလႆႈႁပ်ႉၵႂႃႇတင်းၼမ်တင်းလၢႆယဝ်ႉၼႃႇ။ ပေႃးဝႃႈထၢတ်ႈပုင်ႇၸဝ်ႈသြႃႇပိၺ်ႇၺႃႇၽေႃးၵမိူင်းသူႈၼၼ်ႉ ၶိုၼ်ႈၼႂ်းၽူင်းၼႆႉ သူၸဝ်ႈယႃႇပေလူပ်းပႅတ်ႈၼႃႇ ယႃႇပေလူပ်းပႅတ်ႈ ဝႆႉၼႂ်းၽူင်းသူၸဝ်ႈၸိူဝ်းၼၼ်ႉၼႃႇ။ သူၸဝ်ႈၵေႃႈ ၽူင်းသူၸဝ်ႈၼၼ်ႉ ပဵၼ်ၶူဝ်းသွင်ႇသူၸဝ်ႈယဝ်ႉၼႃႇ။ တေလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၼႃႇ။ ၼႂ်းၽူင်းႁဝ်းၼႆႉ ၼႂ်းၽူင်းႁဝ်းၼႆႉ ႁဝ်းလူဝ်ႇမီးဝႆႉ ဢၼ်ထၢတ်ႈပုင်ႇပေႃႈႁဝ်း ထၢတ်ႈပုင်ႇမႄႈႁဝ်း ႁဝ်းလူဝ်ႇထၢႆႇဝႆႉၼႂ်းၽူင်းႁဝ်း။ ယဝ်ႉၵေႃႈ ထၢတ်ႈပုင်ႇမုၼ်ၸဝ်ႈ ဢၼ်မီးသိၼ်မီးထမ်း မုၼ်ၸဝ်ႈလင် မုၼ်ၸဝ်ႈၼင်ႇ မုၼ်ၸဝ်ႈလင် မုၼ်ၸဝ်ႈမျၢတ်ႈၼႆႉၼေႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ႁဝ်းထၢႆႇဝႆႉၼႂ်းၽူင်းႁဝ်း။ ႁဝ်းမီးထၢတ်ႈပုင်ႇဢၼ်ၶႅမ်ႉၶႅမ်ႉဝႆႉၼႂ်းၽူင်းႁဝ်း ထၢတ်ႈပုင်ႇၸဝ်ႈမျၢတ်ႈၸိူဝ်းၼႆႉၼေႃႈ မီးဝႆႉၼႂ်းၽူင်းႁဝ်း မၼ်းတေပဵၼ်ၶူဝ်းသွင်ႇလီၶႃႈ။ ပေႃးဝႃႈၽူင်းႁဝ်းၼႆႉ ၸပ်းတူဝ်တႃႇသေႇ ၽူင်းႁဝ်းၼႆႉ ႁဝ်း တင်ႈတႄႇမိူင်းလႅင်း တေႃႇထိုင်ႁဝ်းၼွၼ်းၼႆႉ ႁဝ်းၸပ်းတူဝ်ႁဝ်းတႃႇသေႇၼႆႉ ယိပ်းတႃႇသေႇၼႆႉ ယိပ်းတႃႇသေႇ။ ပေႃးတိုၼ်ႇမႃးၵေႃႈ ၼႃႈၵေႃႈ ပႆႇလၢင်ႉ လုင်းသႅၼ်ၼႆႉ ယိပ်းၽူင်းဢွၼ်တၢင်းဢႃႈ၊ ယိပ်းဢဝ်ၽူင်းႁေ ၸင်ႇၵွႆႈၵႂႃႇလၢင်ႉၼႃႈ။ ပေႃးလၢင်ႉၼႃႈမႃးၵေႃႈ ၸင်ႇၵွႆႈမႃးဝႆႈၽြႃး တၢင်ႇသွမ်းတေႃႇ။ ၼႆႉ ပေႃးဝႆႈၽြႃး တၢင်ႇသွမ်းတေႃႇၵေႃႈ ၽူင်းၼႆႉ တိုၼ်းယိပ်းတႃႇသေႇႁေၼႆႉၼႃႇ၊ ယိပ်းတႃႇသေႇၼႆႉ။ ၵႂၢမ်းထႆးၼႆႉ ပိူၼ်ႈဝႃႈ မိုဝ်းထိုဝ်ၼႃႇ၊ မိုဝ်းထိုဝ် မိုဝ်းထိုဝ်ၼၼ်ႉ ပွင်ႇဝႃႈ ယိပ်းတႃႇသေႇၼၼ်ႉၼႃႇ၊ ယိပ်းၸပ်းမိုဝ်းတႃႇသေႇၼၼ်ႉၼႃႇ။ ၵႂၢမ်းတႆးႁဝ်းၵေႃႈၼေႃႈ ၽူင်းၼႆႉ ၸပ်းမိုဝ်းႁဝ်းတႃႇသေႇ ၸပ်းတူဝ်ႁဝ်းတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၽူင်းႁဝ်းၼၼ်ႉ ႁႂ်ႈမီးထၢတ်ႈပုင်ႇပေႃႈႁဝ်း ထၢတ်ႈပုင်ႇမႄႈႁဝ်း ထၢတ်ႈပုင်ႇၽြႃးမျၢတ်ႈ ထၢတ်ႈပုင်ႇဢၼ်လီႁၵ်ႉ ထၢတ်ႈပုင်ႇဢၼ်ႁဝ်းၵႂႃႇထမ်းဝုၼ်း ထၢတ်ႈပုင်ႇဢၼ်တီႈမုၼ်ၸဝ်ႈမိူင်းသူႈ မုၼ်ၸဝ်ႈမျၢတ်ႈၼႆႉၼႃႇ။ မၢင်ၵေႃႉၵေႃႈ ပိူၼ်ႈမီးထၢတ်ႈပုင်ႇၸဝ်ႈဝုၼ်းၸုမ်ႉ ၸိူဝ်းၼၼ်ႉၵေႃႈ ၸဝ်ႈပေႃႈသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉ ၸိူဝ်းၼၼ်ႉ ပိူၼ်ႈႁွင်ႉၸဝ်ႈမျၢတ်ႈၼေႃႈ။ ဢၼ်ၼၼ်ႉၵေႃႈ လူဝ်ႇမီးဝႆႉၼႃႇ။ ၸဝ်ႈမျၢတ်ႈ ႁဝ်းလူဝ်ႇဢဝ်ႁႂ်ႈမီးဝႆႉၼႂ်းၽူင်းႁဝ်းၼၼ်ႉၼႃႇၼေႃႈ။ ပေႃးမီးဝႆႉၼႂ်းၽူင်းႁဝ်းၵေႃႈ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼႃႇ၊ မင်ႇၵလႃႇလီ မင်ႇၵလႃႇမျၢတ်ႈ ပဵၼ်သီႇရိမင်ႇၵလႃႇ ပဵၼ်သီႇရိမင်ႇၵလႃႇ။ ၽုင်းတၼ်းၶူဝ်းလီၼႃႇ၊ ၽုင်းတၼ်းၶူဝ်းလီ ၵႅၵ်ႉသရေႇ ၽုင်းတၼ်းၶူဝ်းလီ ပဵၼ်မဵဝ်းလီမဵဝ်းမျၢတ်ႈၼႃႇ ပိူၼ်ႈဝႆႉၼႂ်းၽူင်းႁဝ်း။ မီးၵူၼ်းၵေႃႉၼႆႉ ဢၼ်ႁူႉတီႈပွင်ႇမၼ်းၼႃႇ မီးတၢင်းႁူႉၼေႃႈ။ မၼ်းထၢမ်လုင်းသြႃႇဝႃႈ သူင်ႇမႃးပၼ်ႁဝ်းႁဵတ်းသင် ထၢတ်ႈပုင်ႇၸဝ်ႈသြႃႇလူင်မိူင်းသူႈ ၸဝ်ႈၶူးလူင်ၼႆႉ သူင်ႇမႃးပၼ်ႁဝ်းႁဵတ်းသင်ၼႆဝႃႈ။ ပေႃႈသြႃႇတႃႉ ႁၵ်ႉသူမိူၼ်လုၵ်ႈမိူၼ်လၢင်း သူင်ႇၵႂႃႇပၼ်သူ ႁႂ်ႈလႆႈသူယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၼၼ်ႉၼႃႇ။ သူတႃႉလီ သႃႇထု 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 ၼႆ သၢမ်ၵမ်းၵွၼ်ႇၼေႃႈၼႃႇ။ ၸိူင်ႉၼႆၶႃႈ လုၵ်ႈလၢင်းလၢင်း ႁႂ်ႈသူ လုၵ်ႈလၢင်းတပႄးတင်းလၢႆ ႁႂ်ႈသူယူႇလီၵိၼ်ဝၢၼ် ႁႂ်ႈသူယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်း ႁႂ်ႈလႆႈၸူဝ်ႈလီလၢပ်ႈလီ မီးၵၢၼ်ငၢၼ်းလီ ႁႂ်ႈလႆႈငိုၼ်းလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ မဵတ်ႉတႃႇလီ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉ မီးၵူၼ်းၸွႆႈၼၼ်ႉၼႃႇ။ ပေႃႈသြႃႇၶုၵ်းၸႂ်လႆႈလွင်ႈလီ ဢဝ်မဵဝ်းလီသူင်ႇပၼ်ၼႂ်းၽူင်းသူၸဝ်ႈၼၼ်ႉၼႃႇ။ လုင်းသြႃႇၼႆႉ မဵဝ်းလီ ၸင်ႇၵွႆႈလၢတ်ႈ၊ မဵဝ်းလီ ၸင်ႇၵွႆႈႁဵတ်း။ မဵဝ်းဢမ်ႇလီ တိုၼ်းႁဵတ်း၊ မဵဝ်းဢမ်ႇလီ တိုၼ်းလၢတ်ႈ၊ မဵဝ်းဢမ်ႇလီ တိုၼ်းသူင်ႇ။ တွင်းဝႆႉလႃႈ။ ပေႃးပဵၼ်မဵဝ်းလီ ၸင်ႇၵွႆႈသူင်ႇ၊ ပေႃးပဵၼ်မဵဝ်းဢမ်ႇလီၵေႃႈ တိုၼ်းသူင်ႇ။ ၵႃႇထႃႇၵေႃႈ ပေႃးလီ ၸင်ႇၵွႆႈလၢတ်ႈ၊ ပေႃးဢမ်ႇလီ ဢမ်ႇလၢတ်ႈ။ ၶေႃႈၵႂၢမ်းဢၼ်ဝႃႈ ႁိူၼ်းယေး လူဝ်ႇလႆႈယူႇၸိူင်ႉႁိုဝ် ဢၼ်ဝႃႈၼၼ်ႉ၊ ပေႃးၼွၼ်း ႁႂ်ႈၼွၼ်းၼႂ်းၽႃႈၵၢင်ယုင်း ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ပေႃးၼွၼ်းၼႂ်းၽႃႈၵၢင်ယုင်းၼႆႉ ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း။ ၸင်ႇဝႃႈ ပေႃးသူၼွၼ်း ႁႂ်ႈၼွၼ်းၼႂ်းၽႃႈၵၢင်ယုင်းၼႃႇ။ ၵူႈၵေႃႉၵူႈၵူၼ်းၼႃႇ ႁႂ်ႈၼွၼ်းၼႂ်းၽႃႈၵၢင်ယုင်း။ ယႃႇပေတိုဝ်ႉ ယႃႇပေတိုဝ်ႉ ယႃႇပေဝႃႈ မႆႈၼႃႇ ၵိတ်ႉၵွတ်ႇၼႃႇ ဢမ်ႇမီးယုင်းၼႆ ယႃႇပေဝႃႈလႃးလႃး။ ပေႃးသူၼွၼ်းၼႂ်းၽႃႈၵၢင်ယုင်းၼႆႉၼႃႇ ယေႃးၵႃႇဢမ်ႇပဵၼ် ယေႃးၵႃႇဢမ်ႇပဵၼ်။ ပေႃးပဵၼ်ယေႃးၵႃႇၵေႃႈ ႁၢႆၵွၼ်ႇၼေႃႈ။ ၼွၼ်းတႄႉလႄႈ ၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉၵူႈၵူၼ်းၼႃႇ။ ႁႂ်ႈလႆႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်း။ ပေႃးတေၼွၼ်းၵေႃႈ ႁႂ်ႈၼွၼ်းၼႂ်းၽႃႈၵၢင်ယုင်းၼႃႇ ၵူႈၵေႃႉၵူႈၵူၼ်းၼႃႇ။ တွင်းဝႆႉ ႁင်းၽႂ်ႁင်းမၼ်းၼေႃႈ ၼေႃႈ။ ပွင်ႇၸႂ်ဢဝ်ၼေႃႈ။ လုင်းသြႃႇသူင်ႇပၼ်ၸဝ်ႈမျၢတ်ႈႁႅင်းလႄႈ သူင်ႇမႃးၼႆႉ ယင်းမီးၵေႃႉၼိုင်ႈၵေႃႈ ၵူၼ်းၼႂ်း 1 လၢၼ်ႉၵေႃႈ မီးၼိုင်ႈၵေႃႉ မၼ်းၵေႃႈမဵဝ်းဢႃႈ ထမ်ႇမတႃႇၵူၼ်းႁဝ်းၼေႃႈ။ ပွင်ႇၸႂ် ဢမ်ႇႁူႉၸၵ်းမဵဝ်းဢႃႈ။ သူင်ႇမႃးႁင်း ၸဝ်ႈမျၢတ်ႈမိူင်းသူႈ ၸဝ်ႈသြႃႇလူင်ႁဝ်း သူင်ႇမႃးႁင်း ၸဝ်ႈၶူးလူင် သူင်ႇမႃးႁင်းဝႃႈ။ ဢလူဝ်း ၶွင်လီဢၼ်ၼၼ်ႉ ဢမဵဝ်းလီ ဢမဵဝ်းမျၢတ်ႈ ပေႃးလီယုၵ်ႉတၢင်ႇႁူဝ် သႃႇထု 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 သၢမ်ၵမ်းၵွၼ်ႇၼႃႇ။ ဢမ်ႇၼပ်ႉတေႃႇႁၼ် ဢမ်ႇၼပ်ႉတေႃႇမီး ဢမ်ႇၼပ်ႉတေႃႇလႆႈလူးၼႃႇ။ ၵမ်ႈၽွင်ႈၼႆႉ ပိူၼ်ႈယူႇၼႂ်းပိၵ်ႉၽၢပ်ႈ ႁၢင်ႈထိူၼ်ႇ ၽႂ်ဢမ်ႇယၢမ်ႈလႆႈမီးၶႃႈ ႁၢင်ႈၸဝ်ႈသြႃႇလူင်မိူင်းသူႈၼႆႉ။ ပေႃးဝႃႈမီးဝႆႉၵေႃႈ ၵုသူဝ်ႇလီၼႃႇယဝ်ႉ။ ပေႃးမီးၸပ်းႁိူၼ်းၵေႃႈ ႁိူၼ်းၼၼ်ႉလီတင်းႁိူၼ်းၼႃႇ ၼႃႇ။ ပေႃးမီးတီႈလၢၼ်ႉ လၢၼ်ႉၼၼ်ႉၵေႃႈလီတင်းႁိူၼ်းၼႃႇ ၼႃႇ။ ပီႈၼွင်ႉတႆးႁဝ်း ဢၼ်ၶၢႆၶူဝ်းၼႂ်းၵၢတ်ႇလမ်းပုၼ်းၼႆႉ ပိူၼ်ႈၵေႃႈၵႆႇႁၢင်ႈၸဝ်ႈသြႃႇပိၺ်ႇၺႃႇၽေႃးၵ ပိူၼ်ႈပေႃးရူၺ်းၼႃႇ ပိူၼ်ႈပေႃးမီးငိုၼ်းပဵၼ်လၢၼ်ႉ လၢႆလၢၼ်ႉၼႃႇ ၼႃႇ။ ႁၢင်ႈၸဝ်ႈသြႃႇပိၺ်ႇၺႃႇၽေႃးၵ မိူင်းသူႈၼႆႉ မၼ်းတေႃႇတေႃႇ မၼ်းတေႃႇတေႃႇ မၼ်းမျၢတ်ႈတႄႉတႄႉၼႃႇ။ ႁဝ်းၸိူဝ်းၼႆႉ ႁဝ်းပဵၼ်ၵူၼ်းထဝ်ႈဢႃႈ ဢႃႇယု 60 ပၢႆယဝ်ႉၼႃႇ။ ႁဝ်းတူဝ်ထူပ်းမႃးယဝ်ႉ ဝႃႈၵူဝ်းၵႆႇမုၼ်ၸဝ်ႈပႃးလႂ်လႆႈလီၼႆ ႁဝ်းၵေႃႈႁူႉၼႃႇ။ ဢမဵဝ်းႁူႉၵေႃႈမီးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်တွၼ်ႈပၼ် ဢဝ်လူႇပၼ်သူၸဝ်ႈဢၼ်ၼၼ်ႉၼႃႇ။ ၵဵပ်းဝႆႉလီလီ မၼ်းပဵၼ်ထၢတ်ႈပုင်ႇၸဝ်ႈမျၢတ်ႈၼႃႇ။ ၸဝ်ႈသြႃႇတေႃႇမိူင်းသူႈၼႆႉ မျၢတ်ႈၼႃႇၵူၺ်း။ ပေႃႈႁဝ်းၵႆႉၶႆႈၼႄႁဝ်းဢႃႈ ပေႃႈႁဝ်းၼႆႉ ပိူၼ်ႈတၼ်းၶိုတ်းဢႃႈ။ ပေႃႈႁဝ်းၼႆႉဝႃႈ ၸဝ်ႈသြႃႇမိူင်းသူႈၼႆႉ ၵျၢင်ႉလီၵမ်လီၼႃႇ တီႈၼွၼ်းၸဝ်ႈၼႆႉ မီးသင်ႇၵၢၼ်းသွင်ၸုမ်ႇ သပိတ်ႈလုၵ်ႈၼိုင်ႈ မွၼ်ႁူဝ်လုၵ်ႈၼိုင်ႈ သၢတ်ႇၽိုၼ် ႁေလႄႈ ၽႃႈၵၢင်ယုင်းႁေၵူၺ်းၼႆၵေႃႈဝႃႈ မီးသင် ပေႃးပိူၼ်ႈမႃးလူႇမႃးတၢၼ်း ပိူၼ်ႈဢဝ်ၶိုၼ်းၵႂႃႇဝႆႉၼႂ်းၵျွင်း ၸဝ်ႈသၢင်ႇၶဝ် ၶႂ်ႈၵိၼ်ၵေႃႈၵိၼ် ၸဝ်ႈသၢင်ႇၶႂ်ႈဢဝ်ၵေႃႈဢဝ် ပိူၼ်ႈၵဵပ်းဝႆႉၼႃႇ။ ပိူၼ်ႈမႃးလူႇသင်ၵေႃႈယဝ်ႉ တိုၼ်းဢဝ်ၵႂႃႇပၼ် ၸႅၵ်ႇပဵၼ်ၶွင်ၽြႃးၸဝ်ႈသင်ႇၶႃႇတင်းသဵင်ႈယဝ်ႉၼႃႇ။ တီႈၼႂ်းလုၵ်းၸဝ်ႈၼႆႉ မီးသပိတ်ႈၼိုင်ႈလုၵ်ႈ မွၼ်ႁူဝ်ၼိုင်ႈလုၵ်ႈ သၢတ်ႇၼိုင်ႈၽိုၼ် ယဝ်ႉၵေႃႈမီးၽႃႈၵၢင်ယုင်း ၵႃႈၼၼ်ႉၼႃႇ မီးၶူဝ်းမီးလဵင်းႁႃႉ။ ပိူၼ်ႈယူႇၼႂ်းဝိၼႄးၼႃႇ ပိူၼ်ႈၵျၢင်ႉဝိၼႄး ၸွမ်းဝိၼႄး တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းၼႃႇ။ ဢူဝ်း သႃႇထု သႃႇထုၼၼ်ႉ ၸဝ်ႈမျၢတ်ႈဢၼ်ၼၼ်ႉ ၸဝ်ႈသြႃႇမိူင်းသူးၼၼ်ႉ ၸဝ်ႈသြႃႇလူင်ၼၼ်ႉ ၸဝ်ႈမျၢတ်ႈတႄႉတႄႉဢၼ်ၼၼ်ႉ။ ၼႆၵေႃႈ မီးသင် ပေႃးပိူၼ်ႈမႃးလူႇမႃးတၢၼ်း ပိူၼ်ႈဢဝ်ၶိုၼ်းၵႂႃႇဝႆႉၼႂ်းၵျွင်း ၸဝ်ႈသၢင်ႇၶဝ် ၶႂ်ႈၵိၼ်ၵေႃႈၵိၼ် ၸဝ်ႈသၢင်ႇၶႂ်ႈဢဝ်ၵေႃႈဢဝ် ပိူၼ်ႈၵဵပ်းဝႆႉၼႃႇ။ ပိူၼ်ႈမႃးလူႇသင်ၵေႃႈယဝ်ႉ တိုၼ်းဢဝ်ၵႂႃႇပၼ် ၸႅၵ်ႇပဵၼ်ၶွင်ၽြႃးၸဝ်ႈသင်ႇၶႃႇတင်းသဵင်ႈယဝ်ႉၼႃႇ။ တီႈၼႂ်းလုၵ်းၸဝ်ႈၼႆႉ မီးသပိတ်ႈၼိုင်ႈလုၵ်ႈ မွၼ်ႁူဝ်ၼိုင်ႈလုၵ်ႈ သၢတ်ႇၼိုင်ႈၽိုၼ် ယဝ်ႉၵေႃႈမီးၽႃႈၵၢင်ယုင်း ၵႃႈၼၼ်ႉၼႃႇ မီးၶူဝ်းမီးလဵင်းႁႃႉ။ ပိူၼ်ႈယူႇၼႂ်းဝိၼႄးၼႃႇ ပိူၼ်ႈၵျၢင်ႉဝိၼႄး ၸွမ်းဝိၼႄး တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းၼႃႇ။ ဢူဝ်း သႃႇထု သႃႇထုၼၼ်ႉ ၸဝ်ႈမျၢတ်ႈဢၼ်ၼၼ်ႉ ၸဝ်ႈသြႃႇမိူင်းသူးၼၼ်ႉ ၸဝ်ႈသြႃႇလူင်ၼၼ်ႉ ၸဝ်ႈမျၢတ်ႈတႄႉတႄႉဢၼ်ၼၼ်ႉ။ မႂ်ႇသုင်ၶႃႈ 094519270 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 096 ၼေႃႈ 9161348 ဢၼ်ၼႆႉ ႁႃမႂ်ႇၶႃႈ။ 0969161348 ဢၼ်ၼႆႉ ႁႃမႂ်ႇၶႃႈ။ 0969161348 ဢၼ်ၼႆႉ ႁႃမႂ်ႇၶႃႈ။ ဢေႃႈ ထၢမ်မႃးသွင်ၵမ်း။ ယဝ်ႉၵေႃႈ 09254259799 ဢၼ်ၼႆႉ လီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ သူင်ႇပၼ်လုၵ်ႈယိင်းၽွင်ႈၶႃႈ ပေႃႈသြႃႇ။ ဢေႃႈၶႃႈ တၵ်ႉမႃး ပေႃးၽႂ်ၶႂ်ႈလႆႈၵေႃႈ တၵ်ႉမႃးၼႃႇ တေသူင်ႇပၼ်ၼႃႇ။ မီးလၢႆးၵေႃႈ တၵ်ႉလၢႆး၊ မီးၽဵတ်ႉၵေႃႈ တၵ်ႉၽဵတ်ႉၼႃႇ တေသူင်ႇပၼ်။ ဝႆႉၵိုၵ်းၽူင်းဢဝ်လုၵ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေး။ ဢမ်ႇလႆႈသဵင်ႈငိုၼ်းၶႃႈ ဢမ်ႇလႆႈသဵင်ႈငိုၼ်း၊ ငိုၼ်းၵေႃႈ ဢမ်ႇလႆႈသဵင်ႈ၊ ၶမ်းၵေႃႈ ဢမ်ႇလႆႈသဵင်ႈၶႃႈ။ သူင်ႇပၼ်ဢဝ်ၵုသူဝ်ႇၵူၺ်းၶႃႈ ပဵၼ်တႃႇၼပႃႇရမီႇၶႃႈ။ သူင်ႇပၼ်ၽွင်ႈၶႃႈ ယူႇၵဵင်းတုင်ၶႃႈ။ ဢေႃႈၶႃႈ သူင်ႇပၼ်ၽွင်ႈၶႃႈ ယူႇလၢႆးၶႃႈၶႃႈ။ ဢေႃႈ လႆႈၶႃႈ လႆႈၶႃႈ။ တၵ်ႉမႃးၶႃႈၼႃႇ တၵ်ႉမႃးတၢင်းၾဵတ်ႉပုၵ်ႉၵေႃႈလႆႈ တၵ်ႉမႃးတၢင်း ယၢင်ႇၵေႃႈ ဢၼ်ပိူၼ်ႈသူင်ႇၶေႃႈၵႂၢမ်းၼႆႉ ၸိူင်ႉၼၼ်ၵေႃႈလႆႈၼႃႇ။ 062813276 ၶႃႈ။ ဢၼ်ၼႆႉ ႁႃမႂ်ႇၶႃႈ။ သူင်ႇပၼ်ၶႃႈ ယူႇၵဵင်းတုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 0944857399 ဢၼ်ၼႆႉ ႁႃမႂ်ႇၶႃႈ။ 0948362576 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 31 ၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 31 818 82 16 83 24 24 07 ၼေႃႈ 07 07 ၵိူတ်ႇဝၼ်းၸၼ် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 31 ၼႆႉ ပီၼႆႉၼႆႉ ၵျူဝ်ႇလီဢိူဝ်ႈၼႃႇ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇၼႃႇ။ ၵႂႃႇတၢင်းလႂ်ၵေႃႈ လွတ်ႈၽေးလီဝႆႉၼႃႇ။ တၼင်းလႃႇ 15 ဢင်ႇၵႃႇ 8 ပီ 23 ပုတ်ႉထႁူး 17 40 တင်ႈတႄႇဢသၢၵ်ႈ 25 ထိုင် 40 ၼႆႉ ၶျၢမ်းသႃႇ ပဵၼ်ၵူၼ်းမီးဢိူဝ်ႈၼႃႇ။ ပေႃးမေႃၵျၢမ်ႇမေႃပွင်ၵေႃႈ ပဵၼ်သထေးဢိူဝ်ႈ။ ပေႃးဝႃႈ ၵျူဝ်ႇၸတႃႇလီၼႃႇ ဢသၢၵ်ႈ 25 ထိုင် 40 ၼႆႉ ဢလူဝ်း ၸတႃႇၶိုၼ်ႈၼၼ်ႉ ၸတႃႇၶိုၼ်ႈ ၵျူဝ်ႇၸတႃႇၶိုၼ်ႈ မၢၵ်ႇဢိုၼ်ႈလႅၵ်ႈၶမ်းၶူင်း ပဵၼ်ဝၼ်းၼၼ်ႉၼႃႇ။ 0815879166 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီၶႃႈ။ မႂ်ႇသုင်ၶႃႈ ပေႃႈသြႃႇၶႃႈ လႆႈၶႃႈဢေႃႈ။ သူင်ႇပၼ်ၽွင်ႈၶႃႈ လႆႈၶႃႈဢေႃႈ။ ယူႇမိူင်းသူႈ လႆႈၶႃႈ ယူႇမိူင်းသူႈၵေႃႈလႆႈ ယူႇလၢႆးၶႃႈၵေႃႈလႆႈ။ မိူဝ်ႈၵႆႈ ယူႇလၢႆးၶႃႈၵေႃႈမီး ၵဵင်းတုင်ၵေႃႈမီးၶႃႈ လႆႈၶႃႈဢေႃႈ။ တၵ်ႉမႃးလႄႈ ပေႃႈသြႃႇသူင်ႇပၼ်ၼႂ်းၽူင်းၼႃႇ။ ဢမ်ႇလႆႈသဵင်ႈငိုၼ်းၶႃႈ တၵ်ႉၶဝ်ႈမႃးၶႃႈ။ 091859426 ဢၼ်ၼႆႉ ႁႃမႂ်ႇၶႃႈ။ 0961544813 ႁႃမႂ်ႇၶႃႈ။ 0832147322 ႁႃမႂ်ႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈၸႃႇ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ သူင်ႇပၼ်ၽွင်ႈၶႃႈ ယူႇလႆႈၶႃႈ လႆႈၶႃႈ ဢေႃႈ ယူႇလႆႈၶႃႈ။ မိူဝ်ႈၵႆႈၵေႃႈလႆႈၶႃႈ ၵေႃႈမီး မိူင်းသူႈၵေႃႈမီး ၵဵင်းတုင်ၵေႃႈမီး လႆႈၶႃႈ ဢေႃႈ။ သူင်ႇပၼ်ၶႃႈ လႆႈ ယူႇပၢင်လူင်ၶႃႈ လႆႈၶႃႈ ယူႇပၢင်လူင်ၵေႃႈလႆႈၶႃႈၼေႃႈ။ 0925425979 9။ ဢၼ်ၼႆႉလီယဝ်ႉၶႃႈ ၸႂ်ႉလႆႈၶႃႈ ၸႂ်ႉလႆႈ။ သူင်ႇပၼ်လုၵ်ႈၽွင်ႈၶႃႈ ယူႇတွင်ႇၵျီးၶႃႈ လႆႈၶႃႈ ဢေႃႈ တွင်ႇၵျီးၵေႃႈလႆႈၶႃႈ။ တၵ်ႉၶဝ်ႈမႃးၶႃႈ တေသူင်ႇပၼ်ၵူႈၵေႃႉၶႃႈ။ မိူဝ်ႈဝႃးၵေႃႈသူင်ႇတင်းဝၼ်း မိူဝ်ႈသိုၼ်းၵေႃႈသူင်ႇတင်းဝၼ်း သူင်ႇပၼ် 0944068845 ၼႃႇ။ ဢၼ်ၼႆႉႁႃမႂ်ႇၼႃႇ ႁႃမႂ်ႇၶႃႈ။ ယိၼ်းၸူမ်းၶႃႈၼႃႇ။ ၸၢႆးသၢႆမိူင်း ၸၢႆးသၢႆပိူင်း 0963652949။ ဢၼ်ၼႆႉလီတႄႉတႄႉၶႃႈ လီတႄႉတႄႉ လီတႄႉတႄႉ။ 0618395916။ ဢၼ်ၼႆႉ 18 ဢမ်ႇလီၶႃႈ ဢၼ်ၼႆႉဢမ်ႇလီ ႁႃမႂ်ႇၼႃႇ။ ပေႃးတူဝ်ၼပ်ႉဢၼ်တေဢမ်ႇလီၼႆႉၼႃႇ 12 13 18 ဢၼ်ၼႆႉယႃႇပေဢဝ် မၼ်းဢမ်ႇလီ။ 12 13 18 ဢမ်ႇလီၼႃႇ။ 27 37 67 ဢမ်ႇလီၼႃႇ။ ဝႄႈႁဵတ်းၼႃႇ ၼႃႇ ယႃႇပေဢဝ်လႃႈလႃႈ။ ဝၼ်းဢႃးတိတ်ႉ ဢသၢၵ်ႈ 29 ၼႃႇ။ ဝၼ်းဢႃးတိတ်ႉ ဢသၢၵ်ႈ 29 83 24 မီးတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢႃးတိတ်ႉ ပီၼႆႉ ၸူမ်လီၼႃႇ ၸၢင်ႈတူၵ်းၶွၵ်ႈၼႃႇ။ ပီၼႆႉ ၸၢင်ႈတူၵ်းၶွၵ်ႈ ၵေႃႈမီးၽေးၼမ်ၼႃႇၼၼ်ႉၶႃႈ ၽေးၼမ်ၼႃႇ။ ၵေႃႈၼင်ႇႁိုဝ်တေပူၼ်ႉၽေးၵူႈမဵဝ်းၼၼ်ႉၵေႃႈ ၼိုင်ႈလိူၼ်ၼိုင်ႈပွၵ်ႈၵေႃႈ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ႁဵတ်းၸိူင်ႉၼႆ တေပူၼ်ႉၶေႃႉၼႃႇ။ ယဝ်ႉၵေႃႈ 095252319 ဢၼ်ၼႆႉဢမ်ႇလီ ႁႃမႂ်ႇၶႃႈ။ သျႄးယဝ်ႉၶႃႈ ဢႃႇၸၢၼ်ႇၼႃႇ ၶွပ်ႈၶုၼ်းၶႃႈ။ 0824792524 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ သျႄးယဝ်ႉၶႃႈ။ ပူဝ်ႇပေႇပႃႇ ၵေးၸူး ဢေႃႈၶႃႈ ပူဝ်ႇပေႇပႃႇ ၵပ်းသိုပ်ႇမႃးၶႃႈၼႃႇ။ သိုပ်ႇမႃးတၢင်းၾဵတ်ႉပုၵ်ႉၵေႃႈလႆႈ သိုပ်ႇမႃးတၢင်းလၢႆးၵေႃႈလႆႈ ပေႃးၶိုၼ်ႈမႃး တေသူင်ႇပၼ်ၶႃႈၼႃႇ။ 09257383331 ႁႃမႂ်ႇၶႃႈ။ 33 ၼႆႉလီယူႇ။ ဢၼ်တေဢမ်ႇလီၼႆႉ ပဵၼ် 31 31 13 12 21 13 31 18 81 ဢၼ်ၼၼ်ႉ ပေႃးမၼ်းမီးတၢင်းငဝ်းလႆႈလႆႈ ပေႃးမီးတၢင်းငဝ်း ဢၼ်ၼႆႉမီးတၢင်းပၢႆၼႃႇ တၢင်းပၢႆၼႆႉ တေဢမ်ႇလႆႈၼႃႇ။ သူင်ႇပၼ်ၶႃႈ ယူႇၵဵင်းတုင် လႆႈၶႃႈဢေႃႈ။ ၸၢႆးလူႇ 0958288449 ဢၼ်ၼႆႉလီယူႇၶႃႈ။ ဢႃႇယု 25 ၵိူတ်ႇဝၼ်းသုၵ်း လီဢေႃႈ။ ၵူၼ်းဝၼ်းသုၵ်း ဢႃႇယု 25 လီတႄႉတႄႉၼႃႇ။ ပီၼႆႉတႄႉ မၢၵ်ႈမီး ၶျၢမ်းသႃႇ လီၵူႈမဵဝ်း တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇလႂ်ၵေႃႈ လွတ်ႈၽေးလီၼႃႇ လႆႈႁႃငိုၼ်းလီဢႃႈ ပီၼႆႉတႄႉ။ ပႃႇၼု သူင်ႇပၼ်ၽွင်ႈၶႃႈ ပေႃးၸႃႉလႆႈၶႃႈ။ 06660303945 ဢၼ်ၼႆႉ ႁႃမႂ်ႇၶႃႈ။ ယိၼ်းၸူမ်းတႄႉတႄႉၶႃႈ ႁႂ်ႈပေႃႈသြႃႇ ယူႇလီၵိၼ်ဝၢၼ် ယူႇလီမီးငိုၼ်းၼမ်ၼမ်ၶႃႈ။ သႃႇထု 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 မိူၼ်ၵၼ်ၶႃႈ။ ၶွပ်ႈၸႂ်ၼႃႇ ၶွပ်ႈၸႂ် ၶွပ်ႈၸႂ်ၶႃႈ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းတႄႉတႄႉၶႃႈ။ ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးငိုၼ်းမီးၶမ်းၼမ်ၼမ် ဢၼ်ၼႆႉၼႆႉ ၸူမ်းတႄႉတႄႉ။ ပေႃးဝႃႈမီးငိုၼ်းၼမ်ၼႃႇ တေလႆႈႁဵတ်းၵၢၼ်ၸိူဝ်ႉၸၢတ်ႈ တေလႆႈၸွႆႈၸိူဝ်ႉၸၢတ်ႈၼမ်ၼမ်ၼႃႇ။ လုင်းသြႃႇၵေႃႈ ၵႂႃႇႁဵတ်းၶူးသွၼ် 1 ဝၼ်းၼႆႉ ၵႂႃႇသွၼ် 2 ၸူဝ်ႈမူင်း ၵႂႃႇသွၼ်ၼႃႇ ဝၢႆးဝၼ်း 1 မူင်းထိုင် 3 မူင်း ၵႂႃႇသွၼ် 1 ဝၼ်းၼိုင်ႈ 2 ၸူဝ်ႈမူင်း ၵေႃႈလႆႈငိုၼ်းလိူၼ် လိူၼ် 6,000 ၼႃႇ။ ယဝ်ႉ ပၼ်ၼမ်ႉပၼ်ၵႃႈၵပ်းၶဝ်ႈ ထႅင်ႈတင်းၵႃႈလူတ်ႉႁေ 100 1 ဝၼ်းၵေႃႈလႆႈ 300 ၼႃႇ။ ငိုၼ်းၼႆႉလူဝ်ႇၼႃႇ ၶႂ်ႈလႆႈၼမ်ၼမ်ဢႃႉၼႃႇ မႃးတၢင်းလႂ်ၵေႃႈၸူမ်း လႆႈႁဵတ်းၶူးသွၼ်ၵေႃႈ 1 ဝၼ်းလႆႈသွၼ် 2 ၸူဝ်ႈမူင်းၵေႃႈ ပေႃးလိူဝ်ၼၼ်ႉၵေႃႈတၼ်း မႃးတႆႈတဵၼ်းတႆႈဢၢင်း မႃးတူၺ်းပေႇတၢင်ႇၵႃႇလႃး တႆႈတဵၼ်းတႆႈဢၢင်းယူႇတီႈႁိူၼ်းၼႃႇ ႁဵတ်းသလႃႇ တႆႈတဵၼ်းတႆႈဢၢင်း တူၺ်းပေႇတၢင်ႇ ယဝ်ႉၵေႃႈ တႆႈတဵၼ်းၸူႇတဵၼ်းလၢပ်ႈ တဵၼ်းၵႃႉၶၢႆ ယဝ်ႉၵေႃႈ ၶၢႆပပ်ႉလိၵ်ႈတႆး ၶၢႆပပ်ႉလိၵ်ႈတႆး ယဝ်ႉၵေႃႈ ၶၢႆမၢႆၽူင်း မၢႆၽူင်းဢၼ်လီမၼ်းၼႃႇ ၶၢႆမၢႆၽူင်းဢၼ်လီ။ ပေႃးၽႂ်ၶႂ်ႈလႆႈမၢႆၽူင်းဢၼ်လီၼႆၵေႃႈ ၵပ်းသိုပ်ႇမႃးတင်းပေႃႈသြႃႇၼႆႉ။ ပေႃႈသြႃႇၼႆႉ မီးၵူႈမဵဝ်းၼႃႇ၊ ၶႂ်ႈလႆႈၸိူင်ႉႁိုဝ်ၵေႃႈ မီးၵူႈမဵဝ်း။ ၶႂ်ႈလႆႈၵႃႈၵႂ်ၵေႃႈလႆႈ မၢႆၽူင်းၼႃႇ၊ မၢႆၽူင်း ၶႂ်ႈလႆႈ 159 ၼႆၵေႃႈလႆႈ၊ ၶႂ်ႈလႆႈ 289 ၼႆၵေႃႈလႆႈ၊ ၶႂ်ႈလႆႈ 789 ၼႆၵေႃႈလႆႈ၊ ၶႂ်ႈလႆႈ 6395 ၼႆၵေႃႈလႆႈ၊ ၶႂ်ႈလႆႈ 4289 ၼႆၵေႃႈလႆႈ၊ ၶႂ်ႈလႆႈ 159 ၼႆၵေႃႈလႆႈ၊ ၶႂ်ႈလႆႈ 168 ၼႆၵေႃႈလႆႈ။ ပေႃးဝႃႈ မၢႆၽူင်းတႄႉ မီးၼမ်ၼႃႇၶႃႈၼေႃႈ။ ပေႃးဝႃႈပဵၼ်ပေႃႇရိသတ်းမၼ်း ပဵၼ်ၶွမ်ႇပၼီႇမၼ်းၼႃႇၼေႃႈ။ ႁဝ်းၶႃႈသမ်ႉႁူႉၸၵ်းၵၼ်ႁေလႄႈ ႁဝ်းၶႃႈသမ်ႉ လူဝ်ႇသင်ၵေႃႈ သင်ႇလႆႈၼႃႇ။ ယူႇၸဵင်းတုင်ၶႃႈ ပႂ်ႉထွမ်ႇၶႃႈ။ ဢေႃႈၶႃႈ 08559011252 ဢၼ်ၼႆႉ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ ပေႃႈသြႃႇ။ ဝၼ်းသဝ် ဝၼ်းသဝ်ၼႃႇ ၵိူတ်ႇဝၼ်းသဝ် 60 ၼႃႇ 60 မိူဝ်ႈလဵဝ်ၼႆႉ 60 မိူဝ်ႈလဵဝ်ၼႆႉ 64 တိုၵ်ႉလႆႈ 4 ၶူပ်ႇၵူၺ်းလုၵ်ႈ။ ပႆႇတူၺ်းဢဝ်ၵႃႈ ဢႃႇယု 4 ၶူပ်ႇၼႃႇ ၵေႃႉလဵၵ်ႉၼႃႇလုင်းၼႃႇ။ ၶႂ်ႈတူၺ်းႁႃႉ ၶႂ်ႈတူၺ်း 4 ၶူပ်ႇၼႆႉ လူဝ်ႇတူၺ်းဝႃႈ တေတၢင်ႇၸိုဝ်ႈဝႃႈႁိုဝ်ၼႆၵူၺ်း။ ပေႃးဝႃႈတူၺ်းၵျူဝ်ႇၵိင်းၼႆႉ ပႆႇလူဝ်ႇတူၺ်းၼႃႇ မၼ်းၵေႃႉလဵၵ်ႉၼႃႇ 4 ၶူပ်ႇၼႆႉ။ ၵူၼ်းဝၼ်းၸၼေႇ ဢသၢၵ်ႈ 43 ၼေႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 43 ၼႃႇ သိတ်ႉငၢႆႈလီသေ ၶိုတ်းသၢမ် ၼိုင်ႈ သွင် သၢမ်။ ပီၼႆႉတႄႉ တင်းလီတင်းႁၢႆႉၵေႃႈ ၶိုင်ႈၵၼ်ၼႃႇ ၼႃႇ တင်းလီတင်းႁၢႆႉ ၶဝ်ႈၶိုင်ႈၵၼ် ၵႂႃႇလႆႈပႆလွတ်ႈယူႇ ၵူၺ်းၵႃႈ ပၼ်ႁႃၵေႃႈမီးယူႇၼႃႇ ပၼ်ႁႃၵေႃႈမီးယူႇ ၵႂႃႇလႆႈပႆလွတ်ႈယူႇၼႃႇ။ ယၢၵ်ႇလႆႈပိူဝ်းလီလီ ယၢၵ်ႇလႆႈပိူဝ်းလီလီၵေႃႈမီးၶႃႈ။ ပိူဝ်းထူဝ်း ဢၼ်လီလီၶႃႈ ၵပ်းသိုပ်ႇမႃးၶႃႈၼႃႇ။ ပေႃးမီးပိူဝ်းထူဝ်းလီ ႁႃငိုၼ်းငၢႆႈၼႃႇ။ ပိူဝ်းထူဝ်းလီၼႆႉ တေမီး 15 24 36 78 ဢၼ်ၼႆႉ ပိူဝ်းထူဝ်းဢၼ်လီတႄႉတႄႉ 15 24 36 78 ဢၼ်ၼႆႉ လီတႄႉတႄႉၶႃႈ။ ပေႃးမီးၸိူင်ႉၼႆ ပေႃးလိူဝ်ႁဵတ်းၼႆၵေႃႈ တေပဵၼ် 56 46 96 26 36 ၼႃႇ 46 56 96 28 78 98 ၸိူင်ႉၼႆၵေႃႈ မီးယူႇၶႃႈ။ ၶႂ်ႈလႆႈၸိူင်ႉႁိုဝ်ၵေႃႈ မၢႆၽူင်းလီလီၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 24 ဢသၢၵ်ႈ 24 ပီၼႆႉ ၵျူဝ်ႇဢမ်ႇလီၼႃႇ တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ တၢင်ႇသွမ်းတေႃႇသၢၵ်ႈၸေႇ တၢင်ႇႁင်းၵူၺ်း ၵႂႃႇသိုဝ်ႉၶဝ်ႈၼဵဝ်မႃးႁေ 20 ဝၢတ်ႇ မႃးပၼ်ႈႁဵတ်းၵွၼ်ႈ ႁဵတ်းၵွၼ်ႈ ႁႂ်ႈလႆႈ 26 ၵွၼ်ႈ ဢဝ်လူႇၽြႃး တဵမ်ၸဝ်ႉတဵမ်ၸဵဝ်း ပေႃးဝၼ်းသဝ်ၼႃႇ ပေႃးလူႇတၢၼ်းၼႃႇ တႆႈတဵၼ်းၽႅဝ်တႅင်ႇႁေ သွင်သၢမ်တူၼ် ပေႃးၽႆးတဵၼ်းၽႅဝ်တႅင်ႇ သၢမ်တူၼ်လပ်းဢဝ်ၼႆၵေႃႈ ၸုၼ်ႉ ဢဝ်ၵႂႃႇပႅတ်ႈတၢင်းတူၵ်း ၵႂႃႇပႅတ်ႈယဝ်ႉၵေႃႈ ၵႂႃႇဝၢင်းလီလီ ပေႃးၵႂႃႇဝၢင်းလီလီၵေႃႈ လၢတ်ႈဝႃႈ ပဵၼ်ၼူၵ်ႉ ပဵၼ်ၼူ ပဵၼ်မူင်ႈ ပဵၼ်မႅင်း ပဵၼ်မူတ်ႉ ပဵၼ်ၼူၵ်ႉ ပဵၼ်မူတ်ႉ သတ်းမႅင်းမဵဝ်းလႂ်မႃးၵိၼ်ၼႆၵေႃႈ ႁႂ်ႈၶႃႈလႆႈၵုသူဝ်ႇမၼ်းၶႃႈ ႁႂ်ႈၶႃႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း ႁႂ်ႈလႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇၶႃႈ။ ၶႃႈမႃးလူႇသွမ်းတေႃႇသၢၵ်ႈၸေႇ ဢဝ်ၵေႃႈမႃးၸုၼ်ႉ ဢဝ်ၵေႃႈႁႂ်ႈၼႆၵၼ်ၼႃႇ မီးဢႃႇယုယိုၼ်းယၢဝ်းသေၵမ်းၶႃႈ ဝႃႈၸိူင်ႉၼၼ်ၼႃႇ။ သျႄးယဝ်ႉၶႃႈ လုင်းသရႃႇ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ၼႃႇ ၶွပ်ႈၸႂ် ၶွပ်ႈၸႂ် ယႂ်ႇယႂ်ႇၼမ်ၼမ်ၼႃႇ ၶွပ်ႈၸႂ်။ သရႃႇႁဝ်းသွၼ်ဝႃႈ ၵူၼ်းၼႆႉႁႂ်ႈၶွပ်ႈၸႂ်ၼႃႇ ပေႃးၶွပ်ႈၸႂ်ၼႆ လၢပ်ႈလီၼႃႇ။ လုင်းသြႃႇမိူင်းလီၼႆႉ ၶွပ်ႈၸႂ်ၵူႈဝၼ်းဢႃႉ ပေႃးတိုၼ်ႇမႃး ပေႃးတိုၼ်ႇမႃးၵေႃႈ တၢဝ်းႁႃမွၼ်ႁူဝ် မွၼ်ႁူဝ် ၽႃႈႁူမ်ႇ ယဝ်ႉၵေႃႈ ၶွပ်ႈၸႂ်ၼႃႇ မွၼ်ႁူဝ် ၶွပ်ႈၸႂ်ၼႃႇ ၽႃႈႁူမ်ႇ ႁူမ်ႇဢုၼ်ႇတင်းၶိုၼ်း ၶွပ်ႈၸႂ်ၼႃႇ မွၼ်ႁူဝ် လႆႈမွၼ်တင်းၶိုၼ်း ယဝ်ႉၵေႃႈ ဢွၵ်ႇၽႃႈၵၢင်ယုင်း ပေႃးဢွၵ်ႇၽႃႈၵၢင်ယုင်းၵေႃႈ ၶွပ်ႈၸႂ်ၼႃႇ ၽႃႈၵၢင်ယုင်း ၵေႃႈဝႃႈႁဝ်းလႆႈယူႇၼႂ်းတင်းၶိုၼ်းဢႃႉ ၵႂၢမ်းတႃႉၵၼ်ၼႃႇ ၵူႈပွၵ်ႈ မိူဝ်ႈၵွၼ်ႇၼႃႇ မိူဝ်ႈႁဝ်းၵေႃႉလဵၵ်ႉၼႆႉ ပေႃးပဵၼ်လွၼ်ႉၼႆႉ ပိူၼ်ႈတႃႉၵၼ် ၸၢင်ႉလူင်မႄႈႁူယၢၼ်း မၢၼ်းၵၢင်ၶမ်ႈ ၵိူတ်ႇၵၢင်ၼႂ် ပဵၼ်ဢီႈသင် ဝႃႈၼႆ ပိူၼ်ႈတႃႉၵၼ်ၼႃႇ ၵႂၢမ်းတႃႉၵၼ် ၸၢင်ႉလူင်မႄႈႁူယၢၼ်း မၢၼ်းၵၢင်ၶမ်ႈ ၵိူတ်ႇၵၢင်ၼႂ် ပဵၼ်ဢီသင်။ ဢေႃႈ ပဵၼ်ၽၵ်းၵၢင်ယုင်းၶႃႈ။ ပိူၼ်ႈတႃႉၵၼ် ၵႂၢမ်းတႃႉၵၼ်။ ၸၢင်ႉလူင် မႄႈႁူယၢၼ်း မၢၼ်းၵၢင်ၶမ်ႈ ၵိူတ်ႇၵၢင်ၼႂ် ပဵၼ်ဢီသင်။ ပဵၼ်ၽၵ်းၵၢင်ယုင်းၶႃႈ ၼၼ်ႉၼႃႇ။ ၵႂၢမ်းတႃႉၵၼ်ၼႃႇ ၵူႈပွၵ်ႈ ပိူၼ်ႈတႃႉၵၼ်ၼႃႇ မိူဝ်ႈပဵၼ်လုၵ်ႈဢွၼ်ႇၼႆႉ ပိူၼ်ႈတႃႉၵၼ် မၼ်းမီးႁၢင်ႈလဵၼ်ႈၼႃႇ မၼ်းမီးႁၢင်ႈတၢင်းလဵၼ်ႈၼႆႉ မၼ်းမီးႁၢင်ႈလူဝ်ႇတႃႉၵၼ်ၵႄႈၼႃႇ။ ပေႃးဝႃႈတူၼ်ႈၵူၺ်ႈၼႆႉ ပိူၼ်ႈထၢမ်ဝႃႈ ငဝ်းတၢၼ်ႇသၢၵ်ႇ ဝႂ်တၢၵ်ႇတိူၼ်း ပဵၼ်ဢီသင်။ ပဵၼ်တူၼ်ႈၵူၺ်ႈၶႃႈ ၼႆ။ ပေႃးဝႃႈဢွႆႈၼႆႉသမ်ႉၼႃႇ ဢွႆႈၼႆႉ ဝႂ်ၼႆႉ တႃႉၵၼ် ငဝ်းတၢၼ်ႇၵၼ်းၽႃႉ ဝႂ်တႃႉတိူၼ်း ပဵၼ်ဢီသင်။ ပဵၼ်တူၼ်ႈဢွႆႈၶႃႈ ၼႆၼႃႇ။ ၵႂၢမ်းတႃႉၵၼ်ၼႃႇ မိူဝ်ႈပဵၼ်လုၵ်ႈဢွၼ်ႇၼႆႉ ပိူၼ်ႈတႃႉၵၼ်။ ပေႃးပဵၼ်တွင်ၸိုင် ႁဝ်းဝႃႈ ငဝ်းတၢၼ်ႇလဵၵ်းၸီး ဝႂ်ဝီးဝႅပ်ႈဝႅပ်ႈ ပဵၼ်ဢီသင်။ ပဵၼ်တွင်ၸိုင် ၼႆၼၼ်ႉၼႃႇ။ ပိူၼ်ႈတႃႉၵၼ်ၼႃႇ ၵူၼ်းၵူႈပွၵ်ႈၼေႃႈ။ မိူဝ်ႈလဵဝ်တႄႉ ႁၢႆဢႃႈ ၵႂၢမ်းတႃႉၵၼ်ၼႆႉၼႃႇ ၵႂၢမ်းတႃႉၵၼ် တူဝ်လဵဝ်ၼႆႉ ႁၢႆဢႃႈ။ ၵၢပ်ႈလႂ်ၵၢပ်ႈၼၼ်ႉ ၵၢပ်ႈလႂ်ၵၢပ်ႈၼၼ်ႉ ပၢၼ်လႂ်ပၢၼ်ၼၼ်ႉ။ ၵၢပ်ႈတူဝ်လဵဝ်ၼႆႉ ပိူၼ်ႈလုၵ်ႈဢွၼ်ႇၼႆႉ လၵ်းလိူဝ်ၵူၼ်းလူင်။ ၵၢပ်ႈတူဝ်လဵဝ်ၼႆႉ လုၵ်ႈဢွၼ်ႇၼႆႉ လႅတ်းလိူဝ်ၵူၼ်းလူင်။ လုၵ်ႈလုင်းသြႃႇၼႆႉ ၵႂႃႇႁူင်းႁဵၼ်းၼႃႇ လုင်းသြႃႇၼႆႉ ၽူင်းၼႆႉ ပေႃးလုင်းသြႃႇဢမ်ႇႁူႉၼႆ လုင်းသြႃႇၵႂႃႇထၢမ်လုၵ်ႈဢွၼ်ႇ ဢၼ်ၼႆႉႁဵတ်းႁိုဝ် ဢၼ်ၼႆႉႁဵတ်းႁိုဝ်ၼႆ ပေႃးလုၵ်ႈဢွၼ်ႇၼႆႉ ၶဝ်ႁူႉၵူႈမဵဝ်းၼႃႇ ၶဝ်မေႃၵူႈမဵဝ်းဢႃႈ လုၵ်ႈဢွၼ်ႇၼႆႉ လႅတ်းလိူဝ်ႁဝ်း လၵ်းလိူဝ်ႁဝ်း။ လုၵ်ႈဢွၼ်ႇတူဝ်လဵဝ်ၼႆႉ လၵ်းလိူဝ်ႁဝ်း လႅတ်းလိူဝ်ႁဝ်း။ လုၵ်ႈဢွၼ်ႇဢသၢၵ်ႈ 1 ၶူပ်ႇ တေႃႇထိုင် 12 ၶူပ်ႇၼႆႉ ယႃႇပေပေႃႉ ယႃႇပေပေႃႉ ယႃႇပေႁႅမ် ႁဵတ်းၵေႃႉၶဝ်လီလီဢႃႈ ဢလူဝ်း လီၼႃႇၼႃႇ။ လုၵ်ႈဢွၼ်ႇဢသၢၵ်ႈ 1 ၶူပ်ႇ တေႃႇထိုင် 12 ၶူပ်ႇၼႆႉ ယႃႇပေပေႃႉ ယႃႇပေႁႅမ်ဢႃႈ ႁႂ်ႈသွၼ်ၶဝ်လီလီ ႁဵတ်းၵေႃႉလီလီ ၶဝ်ၼႆႉၶဝ် တၢင်းႁူႉၶဝ်ၼႆႉၼမ်ၼႃႇ ႁဝ်းတေလႆႈပိင်ႇၺႃႇတီႈၶဝ်ၵွၼ်ႇ။ 09978985217 ဢၼ်ၼႆႉ ႁႃမႂ်ႇၶႃႈ။ 21 ၼႆႉ ပဵၼ်ၸႂ်ႉၶႃႈ ႁႃမႂ်ႇၼႃႇ။ 0810906820 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ၵူၼ်းၵိူတ်ႇဝၼ်းဢင်ႇၵႃႇ ဢသၢၵ်ႈ 27 ၼေႃႈ၊ ၵိူတ်ႇဝၼ်းဢင်ႇၵႃႇ ဢသၢၵ်ႈ 27၊ 8 3 24 မီး 3 1 ဢလူဝ်း ပီၼႆႉၸူမ်လီ ပီၼႆႉလႆႈသတိတႄႉတႄႉ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 27 ၼေႃႈ၊ 27၊ 8 3 24 မီး 3။ ပီၼႆႉၼႆႉ ပႅတ်ႈၶူဝ်းၼႃႇ။ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်းၼႃႇ ၵႂႃႇပႅတ်ႈ 1 လိူၼ်ၼိုင်ႈပွၵ်ႈၼႃႇ။ ပီၼႆႉ ပေႃးဢမ်ႇႁဵတ်းၸိူင်ႉၼၼ်ၼႆ ၸၢင်ႈၺႃးၽေးၼမ်ၵျႃႉ။ လူတ်ႉၸူၼ်း လူတ်ႉတမ် လူတ်ႉပိၼ်ႈ လိူတ်ႈဢွၵ်ႇ တူၵ်းၶွၵ်ႈတူၵ်းထွင်ႇ ၸိူဝ်းၼႆႉ ၼမ်ၼႃႇ ၽေးၼမ်ၼႃႇ ၽိတ်းၵၼ်မၢင်ၵၼ် ၸိူဝ်းၼႆႉ။ ၼင်ႇႁိုဝ်တေပူၼ်ႉၽေးၵူႈမဵဝ်းၼၼ်ႉၼႃႇ ၼင်ႇႁိုဝ်တေဢမ်ႇၺႃးၽေး ႁႂ်ႈဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း 1 လိူၼ်ၼိုင်ႈၸုမ်ႇ 1 လိူၼ်ၼိုင်ႈၸုမ်ႇ 12 လိူၼ်ၵေႃႈ ပႅတ်ႈတင်း 12 ၸုမ်ႇ။ မႂ်ႇသုင်ၶႃႈ။ ဢေႃႈ တေတူၺ်းပႆႇတၢင်ႇႁႃႉ။ ဢေႃႈ။ ဢသၢၵ်ႈၵႃႈႁိုဝ်။ ဢသၢၵ်ႈ 47 ၶႃႈဢေႃႈ။ ယၢင်ႈၶဝ်ႈ 47 လိူၼ်ၼႆႉဢေႃႈ။ ဢသၢၵ်ႈ 47 ၵိူတ်ႇဝၼ်းဢင်ႇၵႃႇ။ ဢေႃႈၶႃႈ။ သိတ်ႉငၢႆႈလီလီသေ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၼႃႈႁိူၼ်းသုၵ်ႉသၵ်ႉတင်းပီ ပီၼႆႉ။ ဢေႃႈ။ တေၺႃးၼႃႈႁိူၼ်းသုၵ်ႉသၵ်ႉတင်းပီ ၸူမ်လီ။ ဢေႃႈ။ ဢၼ်တႆႈတဵၼ်းၽယွင်းတႅင်ႇ 49 တူၼ်ႈၼႃႇ။ ဢေႃႈၶႃႈ။ တႆႈတဵၼ်းၽယွင်းတႅင်ႇ 49 တူၼ်ႈ။ ပေႃးထိုင်ဝၼ်းဢႃးတိတ်ႉၼႆႉ တႆႈႁႄႈၵေႃႈ လူႇၽြႃး။ ပေႃးတဵၼ်းလပ်းဢဝ်ၵေႃႈ သူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း ၽေးၵူႈမဵဝ်း ႁႂ်ႈမၼ်းလပ်းၵႂႃႇ ယဵၼ်ၵႂႃႇ မိူၼ်ၼင်ႇၾႆးလပ်းၼႆသေၵမ်းၶႃႈၼႃႇ။ သႃႇထု သႃႇထု။ ႁဵတ်းၸိူင်ႉၼႆၼႆႉ 1 လိူၼ်ၼိုင်ႈပွၵ်ႈၵေႃႈ ႁဵတ်းလႆႈယဝ်ႉၼႃႇ။ ဝၼ်းဢႃးတိတ်ႉၼႃႇ။ ၵဝ်ႈလဵမ်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ႁဵတ်းၸိူင်ႉၼႆၵေႃႈ ပူၼ်ႉၶေႃႈၶႃႈ။ ၶႃႈ ၶႃႈ ဢေႃႈ ပူၼ်ႉၶေႃႈ ဢေႃႈ ပူၼ်ႉ ၶႃႈ ပူၼ်ႉ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ လၢပ်ႈလီၵူႈဝၼ်းၶႃႈ။ ထွမ်ႇၵႂၢမ်းပေႃႈသြႃႇ ႁဵတ်းၸိူင်ႉပေႃႈသြႃႇၼႆႉ လၢပ်ႈလီၵူႈဝၼ်းၼႃႇ။ ၶွပ်ႈၸႂ်ၼႃႇ ၶွပ်ႈၸႂ်ၵေႃႉႁၵ်ႉ ႁဝ်းမီးၵေႃႉႁၵ်ႉ ႁဝ်းလႆႈၼွၼ်းၵွမ်ႈ ဢၼ်ၶဝ်ၵေႃႈမီးလူမ်းထူၺ်ႈၸႂ် ႁဝ်းၵေႃႈမီးလူမ်းထူၺ်ႈၸႂ်။ မၢင်ၵေႃႉၼႆႉ ပိူၼ်ႈတိုၼ်ႇမႃးၼႆႉ ဢၼ်လပ်းယၢဝ်းၵႂႃႇႁေၵေႃႈ မီးၼမ်ၼႃႇ ၼႂ်းၵမ်ႇၽႃႇၼႆႉ။ ၵူၼ်းတၢႆၵေႃႈမီးၵူႈဝၼ်းၼႃႇ ၸိူဝ်းၼၼ်ႉၼႃႇ ၶဝ်ဢမ်ႇလႆႈတိုၼ်ႇၸိူင်ႉႁဝ်း။ ႁဝ်းၼႆႉ ႁဝ်းၼွၼ်းႁေ တင်းၶိုၼ်းတိုၼ်ႇမႃး ႁဝ်းတိုၵ်ႉမီးလူမ်းထူၺ်ႈၸႂ်။ ပွင်ႇဝႃႈ ႁဝ်းၵုသူဝ်ႇလီ ႁဝ်းၵေႃႈၶွပ်ႈၸႂ် ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ၶွပ်ႈၸႂ်။ လႄႈၵေႃႈ ၶွပ်ႈၸႂ်ၵေႃႉႁၵ်ႉၶဝ်ၼႃႇ ႁဝ်းၵေႃႈလွမ်တူၺ်း ႁဝ်းၵေႃႈဢမ်ႇၵႂႃႇယႃႉၶဝ် ႁဝ်းၵေႃႈလွမ်တူၺ်း ၶွပ်ႈၸႂ်ႁေၵႂႃႇ လုၵ်ႉၶၢင်ၵူၺ်းႁဝ်းၼႃႇ ၼႃႇ။ တၢင်ႇၵူၼ်းတၢင်ႇယူႇ တၢင်ႇၵူၼ်းတၢင်ႇႁဵတ်း ၼႃႈတီႈၽႂ်ၼႃႈတီႈမၼ်း ၼႃႇ။ ၸႂ်ႉၸီးဝိတ်ႉယူႇၸွမ်းၵၼ် ပျေႃႇပျေႃႇသိူဝ်းသိူဝ်း ၼေႃႈ။ လီၶႃႈဢေႃႈ လီၶႃႈဢေႃႈ။ ပိူၼ်ႈသွၼ်ၵၼ်ႁႃႉ တီႈၵုင်းထဵပ်ႈၼႆႉၼႃႇ လုင်းသြႃႇတေလၢတ်ႈၼႄလွင်ႈတႄႉၼႃႇ။ လုၵ်ႈဢွၼ်ႇၵျွင်းၸၼ်ႉၸွမ်ၼႆဝႃႇ လုၵ်ႈဢွၼ်ႇၵျွင်းၸၼ်ႉၸွမ် ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ မႁႃႇဝိတ်ႉထယႃႇလႆးၼႃႇ။ လုၵ်ႈဢွၼ်ႇၵျွင်းၸၼ်ႉၸွမ် တီႈမိူင်းထႆးၼႆႉဝႃႇ ၼႃႇ ၶဝ်ဢဝ်ၶဝ်ႈသုၵ်းၼႆႉ သႂ်ႇၼႂ်းၵွင်ႇႁေၵေႃႈ ပႅတ်ႈလူင်းၵႂႃႇၼႂ်းၼမ်ႉၶႃႈဝႃႇ။ ၶဝ်ဢဝ်ၶဝ်ႈသုၵ်းၼႆႉ သႂ်ႇၼႂ်းၵွင်ႇႁေ ပႅတ်ႈလူင်းၵႂႃႇၼႂ်းၼမ်ႉ။ တႃႇၸၼ်ႉၼိုင်ႈၼႆႉသမ်ႉ လႃႇၵူႈဝၼ်းဝႃႇ။ ၶဝ်ႈသုၵ်းၼဝ်ႈ ၶဝ်ႈသုၵ်းမဵၼ် ၶဝ်ႈသုၵ်းသႃး ၶဝ်ႈသုၵ်းၼဝ်ႈ ၶဝ်ႈသုၵ်းမဵၼ် ၶဝ်ႈသုၵ်းဢမ်ႇလီၼႆ လႃႇၵူႈဝၼ်းဝႃႇ။ ထႅင်ႈႁွင်ႈသမ်ႉ ႁွင်ႈၶဝ်ၸပ်းၵၼ်ၼႂ်းႁူင်းႁဵၼ်းလင်လဵဝ်ၵၼ်ၼႃႇ။ ထႅင်ႈႁွင်ႈၼႆႉသမ်ႉ ဢၢမ်းၵူႈဝၼ်း ၶွပ်ႈၶုၼ်းၼႃႇ ၶဝ်ႈသုၵ်း ၶွပ်ႈၶုၼ်းၶဝ်ႈသုၵ်းႁွမ်ႁွမ် ၶွပ်ႈၶုၼ်းၶဝ်ႈသုၵ်းဝၢၼ်ဝၢၼ် ၶဝ်ႈသုၵ်းၶႅမ်ႉၼႃႇ ၶဝ်ႈသုၵ်းႁွမ်ႁိုင်ႈ ၶဝ်ႈသုၵ်းၶဝ်ႈႁၢဝ်ႁွမ် ၶဝ်ႈသုၵ်းၶဝ်ႈၶႅမ်ႉၼႃႇ ၶဝ်ႈသုၵ်းၶဝ်ႈၼႆႉ မီးၽွၼ်းလီတေႃႇၵူၼ်းႁဝ်း ၶဝ်ႈသုၵ်းၶဝ်ႈၼႆႉလီၼႃႇ။ ဢၢမ်းမၼ်းၵူႈဝၼ်းႁႂ်ႈၶဝ်ႈႁူင်းႁဵၼ်း ဢၢမ်းမၼ်းၵူႈဝၼ်းၵူႈဝၼ်းၶဝ်ႈႁူင်းႁဵၼ်းဝႃႇ။ ဢၼ်လႂ်ၼဝ်ႈဢွၼ်တၢင်းၼႆဝႃႇ ဢၼ်တီႈလႃႇၵူႈဝၼ်းၵူႈဝၼ်းၼၼ်ႉ ၶဝ်ႈသုၵ်းၼႆႉ ၼဝ်ႈ ၼဝ်ႈၼဝ်ႈသႃးသႃးဝႃႇ ၼဝ်ႈၼဝ်ႈသႃးသႃး ၼႆႉ ဢၼ်တႄႉၶႃႈၼႆႉ ဢၼ်တႄႉၶႃႈ။ ဢၼ်တီႈႁွင်ႈဢၼ်ၶဝ်ဢၢမ်းၵူႈဝၼ်းၵူႈဝၼ်းၼၼ်ႉၼႃႇ ၶဝ်ႈသုၵ်းၼႆႉ မၼ်းၼဝ်ႈၶႃႈၼႃႇ ၼဝ်ႈ တိုၵ်ႉၶႅမ်ႉ ပဵၼ်ၶဝ်ႈသုၵ်းယူႇၼႂ်းၵွင်ႇၼၼ်ႉၶႃႈ။ ၼႆႉ ၸင်ႇဝႃႈ ပေႃးႁဝ်းဢၢမ်း ပေႃးႁဝ်းၶွပ်ႈၸႂ်ၼႆ ထမ်ႇမၸၢတ်ႈ ႁွပ်ႈတူဝ်ႁဝ်းၼႆၵေႃႈ ၶဝ်ၵေႃႈလီတေႃႇႁဝ်းၼႃႇ ၶဝ်ၵေႃႈလီတေႃႇႁဝ်း။ ယဝ်ႉၵေႃႈ ၵုင်းထဵပ်ႈၼႆႉၵေႃႈယဝ်ႉ ၽုၵ်ႇဝႆႉသူၼ်မွၵ်ႇသွင်သူၼ်ၼႃႇ ဢၼ်ၼႆႉ လုင်းၸႃႇလၢတ်ႈလၢႆပွၵ်ႈဢႃႉ ၽုၵ်ႇဝႆႉသူၼ်မွၵ်ႇသွင်သူၼ် တႃႇသူၼ်ၼိုင်ႈၼႆႉသမ်ႉ လႃႇၵူႈဝၼ်း လႃႇႁႂ်ႈဢွင်ႇၶဝ်ႈႁူင်းႁဵၼ်းဝႃႇ တႃႇသူၼ်သမ်ႉ ဢၢမ်းတိၵ်းတိၵ်းၼႃႇ ဢၢမ်းတိၵ်းတိၵ်း ယွင်ႈတိၵ်းတိၵ်း ဢၢမ်းတိၵ်း ယွင်ႈတိၵ်းဝႃႇ။ ပေႃးထိုင်ၶိင်ႇမွၵ်ႇမႃးၼႆႉ သူၼ်ဢၼ်ၶဝ်လႃႇၵူႈဝၼ်းၵူႈဝၼ်းၼၼ်ႉ ၽႅင်ႉၽႅင်ႉလိူင်လိူင် မွၵ်ႇၵေႃႈမွၵ်ႇၼႃႇ တႄႇသူၼ်ဢၼ်ၶဝ်ဢၢမ်းၵူႈဝၼ်းၵူႈဝၼ်းတႄႉ ၶဵဝ်ၶဵဝ်ၼုမ်ႇၼုမ်ႇ ႁႅဝ်ၵေႃႈမွၵ်ႇပၼ် သမ်ႉပေႃးတဵမ်သူၼ်ၼႆဝႃႇ ၼၼ်ႉၼႃႇ။ ဢၼ်သူပ်းၵူၼ်းၼႆႉ သမ်ႉပေဝႃႈ တူၺ်းတႄႉ မၼ်းႁၼ်သင်ၵူၺ်း သဵင်ၵူၼ်းၼႆႉၼႃႇ။ ၵူၺ်းၵႃႈ ပေႃးႁဝ်းဢၢမ်းၼႆႉၼႃႇ ထမ်ႇမၸၢတ်ႈၼႆႉ ၶဝ်လီၸႂ်။ မၼ်းမိူၼ်ႁဝ်းပဵၼ်ၸူႉၵၼ်ၼၼ်ႉၼႃႇ။ ၸူႉႁဝ်းၼႆႉ ပေႃးႁဝ်းဢၢမ်းၶဝ် ဢလူဝ်း သူလဝ်ႈၵႄႈႁွင်ႈတူဝ်လဵဝ်ၼႆႉ ဢလူဝ်း သူၼႆႉလီႁၵ်ႉၵႄႈႁွင်ႈတူဝ်လဵဝ်ၼႆႉ ႁဝ်း ပေႃးဢမ်ႇႁၼ်သူၼႆႉ ႁဝ်းၸႂ်ပေႃးဢမ်ႇလီၸွမ်းသိူဝ်းၼႆႉ ပေႃးႁဝ်းဢၢမ်းၶဝ်ၼႆႉ ဢၢမ်းၶဝ်ႁၢင်ႈလီၼႆႉ ၶဝ်လီၸႂ်ၼႃႇ။ ၸူႉႁဝ်းၼႆႉၵေႃႈ ယဝ်ႉ ၸူႉႁဝ်းၼႆႉ ပေႃးႁဝ်းသမ်ႉလႃႇၶဝ် သႄႉၶဝ် လႃႇၶဝ် သႄႉၶဝ်ၼႆႉ ၶဝ်ၸႂ်လဵၵ်ႉ ပဵၼ်ၸိူင်ႉၼၼ်ၶႃႈ။ သူပ်းၼႆႉ သမ်ႉပေဝႃႈ မၼ်းဢမ်ႇႁၼ်တူဝ် တႄႇဝႃႈ မၼ်းပဵၼ်ၽလင်းဢၼ်ၼိုင်ႈ။ လူဝ်ႇလၢတ်ႈလီလီၼႃႇ ႁႂ်ႈလၢတ်ႈလီလီ ႁႂ်ႈဝႃႈ ႁဝ်းၼႆႉပဵၼ်ၵူၼ်းလၢပ်ႈလီၵူႈဝၼ်းဢႃႉ၊ ႁဝ်းၼႆႉပဵၼ်ၵူၼ်းၵျူဝ်ႇလီၵူႈဝၼ်း၊ ႁဝ်းၼႆႉပဵၼ်ၵူၼ်းၵုသူဝ်ႇလီတႃႇသေႇဢႃႉ၊ ႁဝ်းၼႆႉပဵၼ်ၵူၼ်းၵၢမ်ႇလီတႃႇသေႇဢႃႉ ၼႃႇ။ ပေႃးပိူၼ်ႈဝႃႈ ငိုၼ်းတွင်ႈမီးဢႃႉ၊ ဢူဝ်း ငိုၼ်းၼႆႉမီးဢိူဝ်ႈ၊ ႁဝ်းငိုၼ်းႁဝ်းႁႃငၢႆႈ၊ ငိုၼ်းၼႆႉလႆႈငၢႆႈ၊ ပေႃးႁဝ်းလူဝ်ႇၵေႃႈမႃး ငိုၼ်းၼႆႉ လူဝ်ႇၵေႃႈမႃးၵမ်းလဵဝ်ဢႃႉ။ ႁဝ်းလူဝ်ႇငိုၼ်းၼႆႉမႃးၵမ်းလဵဝ် ငိုၼ်းၼႆႉႁႃငၢႆႈ ဝႃႈၸိူင်ႉၼၼ်။ ႁႂ်ႈၽိုၵ်းလၢတ်ႈၸိူင်ႉၼႆတိၵ်းတိၵ်းဢႃႉ မၼ်းပဵၼ်ထၢတ်ႈဢၼ်ၼိုင်ႈ ငိုၼ်းၼႆႉမႃးႁင်းၵူၺ်းဢႃႉ။ ပေႃးႁဝ်းလူဝ်ႇပၼ်ဢီႈသင်ၵေႃႈ ငိုၼ်းၼႆႉတေလုၵ်ႉတၢင်းလႂ်တၢင်းၼိုင်ႈ ပေႃႇမႃးႁင်းၵူၺ်းၼႃႇ။ ဝၼ်းၸၼ် ဢသၢၵ်ႈ 35 ၼႃႇ သိတ်ႉလႄးလီတူင်းသၼိတ်ႉ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 35 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ တေလႆႈသိုဝ်ႉၶမ်းၼမ်ၸႃႉၼႃႇ၊ ၶမ်းတေလႆႈသိုဝ်ႉၼမ်ၸႃႉ။ 097 ၼေႃႈ 524 524 ၵေႃႈ 25639 ဢၼ်ၼႆႉလီၶႃႈၼႃႇ။ ဢၼ်ၼႆႉလီၶႃႈ လီၶႃႈ လီတႄႉတႄႉၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 17 ပီၼႃႇ၊ ၵူၼ်းဝၼ်းတိတ်ႉ ဢသၢၵ်ႈ 17 ပီ။ ၸူမ်းလီလုၵ်ႈ ပီၼႆႉ ၸူမ်းလီ 17 18 19 ၵႂႃႇတႆႈတဵၼ်းၽႅင်းတႅင်ႇ 19 တူၼ်ႈ တႆႈလူႇၽြႃးပဵၼ်ၸဝ်ႈၼႃႇ မတ်ႉၸူးၵၼ်ႁေတႆႈ။ ပေႃးဝႃႈ ၽႆးတဵၼ်းၽႅင်းတႅင်ႇလပ်းယဝ်ႉၼႆၵေႃႈ လၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း၊ ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း၊ ၵႃႈပဵၼ်ၽေးဢၼ်ႇတရၢႆႇၵူႈမဵဝ်းၼၼ်ႉ ႁႂ်ႈမၼ်းလပ်းၵႂႃႇ ႁႂ်ႈမၼ်းယဵၼ်ၵႂႃႇ ႁၢႆၵႂႃႇ မိူၼ်ၼင်ႇၽႆးလပ်းၼႆႉသေၵမ်းၶႃႈ။ သႃႇထု သႃႇထု သႃႇထု။ ပေႃးဝၼ်းဢႃးတိတ်ႉၼႃႇ ၼိုင်ႈလိူၼ်ၼိုင်ႈပွၵ်ႈ ၵႂႃႇတႆႈတဵၼ်းလူႇၽြႃးပဵၼ်ၸဝ်ႈႁေၼႃႇ။ ၵူၼ်းမိူဝ်ႈၵႆႈၼၼ်ႉ ထၢမ်မႃးလၢႆၵမ်းဢေႃႈ တႄႇဝႃႈမၼ်းတႅမ်ႈမႃးယၢပ်ႇၼႃႇ လႆႈတူၺ်းယၢပ်ႇၼႃႇ။ လုၵ်ႈဝၼ်းတိတ်ႉ ၵိူတ်ႇ 2003 ၼၼ်ႉၼႃႇ တူၺ်းပၼ်ၼၼ်ႉၼႃႇ။ မႂ်ႇသုင်ၶႃႈ ပေႃႈၸႃႉ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ 098 548 3883 ဢၼ်ၼႆႉၸႂ်ႉလႄႈၶႃႈၼေႃႈ။ ၶႃႈႁဝ်းၶႂ်ႈႁႂ်ႈပေႃႈသြႃႇတူၺ်းပၼ်လွင်ႈၵၢၼ် လွင်ႈၵၢမ်ႇၸတႃႇဢိတ်းၼိုင်ႈၶႃႈၼႆ လႆႈၶႃႈ တႅမ်ႈမႃးၶႃႈလႄႈ။ ၶႂ်ႈယွၼ်းထၢမ် ၸွင်ႇလႆႈၶႃႈႁႃႉ ၼႆဝႃႈ။ ထၢမ်ၶႃႈလႃႈ ၵျူဝ်ႇ ထၢမ်ၵျူဝ်ႇ ထၢမ်ၵိင်းၼႃႇ ၵျူဝ်ႇပဵၼ်ၸိူင်ႉႁိုဝ် ဢသၢၵ်ႈ 21 ၵျူဝ်ႇပဵၼ်ၸိူင်ႉႁိုဝ် ဢသၢၵ်ႈ 30 ၵျူဝ်ႇပဵၼ်ၸိူင်ႉႁိုဝ် ဢသၢၵ်ႈ 40 ၵျူဝ်ႇပဵၼ်ၸိူင်ႉႁိုဝ် ထၢမ်လႆႈၶႃႈ။ ဝၼ်းတၼင်းလႃႇ ၼႆဝႃႈ ဢၼ်ၼႆႉ ဝၼ်းတၼင်းလႃႇ တူၺ်းၵႂႃႇယဝ်ႉယဝ်ႉ မိူဝ်ႈၵႆႈ မိူဝ်ႈၵႆႈ ဝၼ်းတၼင်းၼူၺ်ႇ ၵမ်းၼႆႉ တၼင်းလႃႇ ဢသၢၵ်ႈ ပဵင်းၵၼ်လီလီ 2003 ဝၼ်းတၼင်းလႃႇ ၵျူဝ်ႇၸတႃႇလီၼႃႇ တၢင်းႁၵ်ႉလီဢႃႈ ပီၼႆႉ ပဵၼ်ၵူၼ်းၸၢႆးၵေႃႈလႆႈမေးဢႃႈ ပဵၼ်ၵူၼ်းၸၢႆးၵေႃႈလႆႈမေး ပဵၼ်ၽူႈယိင်းၵေႃႈလႆႈၽူဝ်ဢႃႈ ပီၼႆႉ တၢင်းႁၵ်ႉလီ ၵျူဝ်ႇလီၼႃႇ။ 062 082 2904 ဢၼ်ၼႆႉ ႁႃမႂ်ႇၶႃႈ။ 1340 ခု ၵျႃႇသပတေးၼႆႉ တီႈတိၼ်ၸုတ်ႉလ 1340 1340 မိူဝ်ႈလဵဝ်ၼႆႉသမ်ႉ 83 ၼေႃႈ 1340 လႆႈၵႃႈႁိုဝ်။ 1340 83 လႆႈ 43 ဢသၢၵ်ႈ 43 ၵူၼ်းဝၼ်းၵျႃႇသပတေး ၵျႃႇသပတေးၼေႃႈ။ ၵူၼ်းဝၼ်းၵျႃႇသပတေး ဢသၢၵ်ႈ 43 ၼိုင်ႈ သွင် သၢမ် ၵူၼ်းဝၼ်းၵျႃႇတေး ဢသၢၵ်ႈ 43 ပီၼႆႉ ၵျူဝ်ႇၸတႃႇလီတႄႉတႄႉၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းၸွႆႈၵေႃႈၼမ် ၵူၼ်းႁၵ်ႉၵေႃႈၼမ်။ ပီၼႆႉ တေလႆႈဢမူၺ်ႇၶႃႈ။ ပေႃႈမႄႈၸၢင်ႈၽႄပၼ် တီႈသူၼ်တီႈၼႃး၊ ပေႃးပဵၼ်ၵူၼ်းသိုၵ်းၵေႃႈ လႆႈၶိုၼ်ႈပဵၼ်ၸဝ်ႈပဵၼ်ၶုၼ်၊ ပေႃးပဵၼ်ၵူၼ်းၵႃႉၵူၼ်းၶၢႆၵေႃႈ ၵႃႉမျၢတ်ႈၶၢႆမၢၼ်။ လၢပ်ႈလီ ၵုသူဝ်ႇလီ လၢပ်ႈလီ ၵၢၼ်ငၢၼ်းလီ၊ တႆးၵေႃႉမႂ်ႇၵေႃႈ တေႁူပ်ႉ၊ တႆးၵေႃႉၵဝ်ႇၵေႃႈ တေၶိုၼ်းႁၼ်ၵၼ်။ လႆႈဝႆႈၽြႃးမျၢတ်ႈ လႆႈၵႂႃႇဝႆႈမုၼ်ၸဝ်ႈမျၢတ်ႈ ၸိူင်ႉၼႆၶႃႈ။ ၼႂ်းပီၼႆႉ လီၵူႈမဵဝ်းၶႃႈၼေႃႈ။ ၸူမ်းၸွမ်းၶႃႈ ယိၼ်းလီၸူမ်းၸွမ်း ၶွပ်ႈၸႂ် ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၵူၼ်းၵိူတ်ႇဝၼ်းပုတ်ႉၼေႃႈ ယဝ်ႉၵေႃႈ ဝၼ်းသဝ်ၼႃႇ ယဝ်ႉၵေႃႈ 0924 092 ၵေႃႈ ႁႅင်းၼႆႉ 9465337 ဢၼ်ၼႆႉ ႁႃမႂ်ႇၼႃႇ။ မႂ်ႇသုင်ၶႃႈ ပေႃႈသြႃႇၼေႃႈ။ တထွင်ႇတူင်ႇယႃႇငႃးသႅတ်ႉတိတ်ႉ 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 မိူဝ်ႈလဵဝ်ၼႆႉ 83 ၼေႃႈ။ 83 ၼႆႉ မီးသွင် လႆႈ 32 ၼႃႇ။ တထွင်ႇတူင်ႇယႃႇငႃးသႅတ်ႉတိတ်ႉ မိူဝ်ႈလဵဝ်ၼႆႉ လႆႈဢသၢၵ်ႈ 32 ယဝ်ႉၼႃႇ။ 32 ၵိူတ်ႇဝၼ်းသဝ် သိတ်ႉ လႄႈ လီတူင်ႇသႅတ်ႉၼိတ်ႉ ၸၼေႇ 10 ပီ ၵျႃႇတိ 19 ယႃႇႁူႉ 12။ ပီၼႆႉ ဢမ်ႇပႆႇလီ ပီတေမႃးၵေႃႈ ဢမ်ႇပႆႇလီ ထႅင်ႈ 2 ပီ တေၵႂႃႇလီၼႃႇ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ လွင်ႈႁိူၼ်းယေးၼႆႉ ၵွပ်ႈပိူဝ်ႈဝႃႈ ဢယေးယႂ်ႇၼႃႇ လွင်ႈႁိူၼ်းယေးၼႆႉ လုင်းသြႃႇတေလၢတ်ႈထႅင်ႈၶေႃႈၼိုင်ႈ။ ႁိူၼ်းၼႆႉ ဢၼ်သြႃႇႁဝ်းဝႃႈ ႁူဝ်ၸႂ်ႁိူၼ်းၼႆႉၼႃႇ ႁူဝ်ၸႂ်ၼႆႉ ပဵၼ်ထၢင်ၶီႈဝႃႈ။ ႁူဝ်ၸႂ်ႁိူၼ်းၼိုင်ႈလင်ၼႆႉ ပဵၼ်ထၢင်ၶီႈ။ ပေႃးဝႃႈ ႁိူၼ်းၽႂ်ႁိူၼ်းမၼ်းၼႆႉ ထၢင်ၶီႈၼႆႉ ႁဵတ်းႁႂ်ႈမူတ်းသႂ်ၼႃႇ။ ထၢင်ၶီႈၼႆႉ ႁဵတ်းၶႅမ်ႉၶႅမ်ႉ ႁဵတ်းမူတ်းမူတ်းသႂ်သႂ် ႁဵတ်းႁႂ်ႈၶႅမ်ႉၶႅမ်ႉ။ ဢၼ်ပေႃးဢမ်ႇပႆႇမီးၵေႃႈ ႁဵတ်းၶႅမ်ႉၶႅမ်ႉ၊ တႄႇဝႃႈ ပေႃးမီးယဝ်ႉၼႆၵေႃႈ လုမ်းလႃးၶႅမ်ႉၶႅမ်ႉၼႃႇ။ ယႃႇပေပၼ်မၼ်းမဵၼ် ယႃႇပေပၼ်မၼ်းဝူၺ်ႇၼႃႇ။ ထၢင်ၶီႈၼႆႉ ပဵၼ်ႁူဝ်ၸႂ်ႁိူၼ်းၼိုင်ႈလင်ဝႃႈ။ ၵူၼ်းၼႆႉ တေပဵၼ်သထေးႁႃႉ ဢမ်ႇပဵၼ်သထေး တေမီးႁႃႉ ဢမ်ႇမီးၼႆ ပေႃးပိူၼ်ႈမႃးတူၺ်းၼႆ ၼမ်ႇပၢတ်ႈၼိုင်ႈၼႆႉ ပိူၼ်ႈတူၺ်းထၢင်ၶီႈ။ ထၢင်ၶီႈၼႆႉ တေလႆႈၶႅမ်ႉ တေလႆႈမူတ်းသႂ် ယဝ်ႉၵေႃႈ တေလႆႈမႅၼ်ႈမဵဝ်းမၼ်းၼႃႇ။ ဢၼ်ၼႆႉပဵၼ် ႁိူၼ်းၼႆႉ တေပဵၼ်ၵူၼ်းမီးႁႃႉ တေမီးႁႃႉ ဢမ်ႇမီးၼႆ မႃးတူၺ်းတီႈထၢင်ၶီႈဝႃႈ လမ်ႇလွင်ႈလိူဝ်ပိူၼ်ႈၼႆႉၼႃႇ။ ဢၼ်ၼႆႉ ပေႃႈမႄႈပီႈၼွင်ႉတႆးႁဝ်း ပီၵၢႆၼႆႉ ၶႃႈမိူဝ်းမိူင်းတႆးၼေႃႈ၊ ၶႃႈမိူဝ်းလဵၼ်ႈၼႂ်းမိူင်းတႆး 5 လိူၼ်၊ ထၢင်ၶီႈၼႆႉ ႁဵတ်းၸရိူဝ်ႇၸရႃႇၼႃႇ။ ပေႃးႁဝ်းမႃးယိၼ်း မိူင်းထႆးပိူၼ်ႈသွၼ်ၵၼ်ဝႃႈ ထၢင်ၶီႈၼႆႉ ႁဵတ်းႁႂ်ႈၶႅမ်ႉ ႁႂ်ႈမႅၼ်ႈမဵဝ်းမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ႁႂ်ႈတူၺ်းထၢင်ၽႂ်ထၢင်မၼ်းၼႃႇ၊ ႁဵတ်းၶႅမ်ႉၶႅမ်ႉ ႁဵတ်းႁႂ်ႈမႅၼ်ႈမဵဝ်းမၼ်း။ မၼ်းပဵၼ်ၸိူင်ႉၼႆ။ ပေႃးႁဝ်းတေၶဝ်ႈၽၵ်းတူႁိူၼ်းၼႆႉ ႁဝ်းတေၶဝ်ႈၽၵ်းတူႁိူၼ်းၼႆႉ ၽၵ်းတူႁိူၼ်းၼႆႉ ႁႂ်ႈၽုၺ်ႇၶဝ်ႈ။ ပေႃးၶဝ်ႈၼႂ်းႁိူၼ်းၼႆႉ ပိုၼ်ႉႁိူၼ်းၼႆႉ ႁႂ်ႈပဵင်းၵၼ်လီလီၼႃႇ၊ ပိုၼ်ႉၼႂ်းႁိူၼ်း ႁႂ်ႈပဵင်းၵၼ်လီလီ။ ပေႃးၵႂႃႇႁွတ်ႈထၢင်ၶီႈၼႆႉ ထၢင်ၶီႈၼႆႉ ႁႂ်ႈတႅမ်ႇလူင်းၼႃႇ၊ ထၢင်ၶီႈၼႆႉ တေတႅမ်ႇလိူဝ်ပိုၼ်ႉႁိူၼ်း ႁႂ်ႈတႅမ်ႇလူင်း။ ပေႃးတႅမ်ႇလူင်းယဝ်ႉၼႆ ၽၵ်းတူဢၼ်ထၢင်ၶီႈၼႆႉ ႁႂ်ႈဝၢႆႇတၢင်းၶၢင်ႈၼႃႇ၊ ၽၵ်းတူထၢင်ၶီႈၼႆႉ ႁႂ်ႈဝၢႆႇၶၢင်ႈၼႃႇ။ ယဝ်ႉၵေႃႈ ၵႂႃႇထႅင်ႈ ၵႂႃႇၺႃးသွင်ႇၾႆး၊ သွင်ႇၾႆးၵေႃႈ ႁႂ်ႈတႅမ်ႇလူင်းၼႃႇ၊ ႁႂ်ႈတႅမ်ႇလူင်း။ ယဝ်ႉၵေႃႈ ၽၵ်းတူဝၢႆႇၶၢင်ႈမိူၼ်ၵၼ်။ လၵ်ႉၶၼႃႇ ဢၼ်ဝႃႈမႃးၼႆႉ ႁိူၼ်းၽႂ်ႁိူၼ်းမၼ်း တူၺ်းဢဝ်ႁင်းၵူၺ်းၸဝ်ႈၵဝ်ႇၼႃႇ၊ တူၺ်းဢဝ်ႁင်းၵူၺ်းၸဝ်ႈၵဝ်ႇ ႁဵတ်းႁႂ်ႈမၼ်းမႅၼ်ႈမဵဝ်းမၼ်း။ ပေႃးၸိူင်ႉၼၼ် ႁဝ်းတေပဵၼ်ၵူၼ်းမီးၵူႈႁိူၼ်းၵူႈႁိူၼ်းဢႃႉ။ ႁဝ်းယူႇသဝ်းၵၼ်ၼႂ်းႁိူၼ်းလင်လဵဝ်ၵၼ် ၵူၼ်းႁႃႈၵေႃႉ 10 ၵေႃႉ ႁဝ်းၵေႃႈပဵၼ်ၵူၼ်းမီးလႆႈၵူႈၵေႃႉၼႃႇ၊ ႁဝ်းၵေႃႈပဵၼ်ၵူၼ်းမၢၵ်ႈၵူၼ်းမီးလႆႈၵူႈၵေႃႉ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မီးဢွၵ်းဢေႃၵူႈၵေႃႉ၊ မီးၺၢၼ်ႇပိင်ႇၺႃႇၵူႈၵေႃႉ၊ လၵ်းလႅမ်ၵူႈၵေႃႉ၊ မီးၼမ်ႉၵတ်ႉၵူႈၵေႃႉ၊ မီးတၢင်းႁူႉၵူႈၵေႃႉ၊ မီးတၢင်းၶတ်းၸႂ်ၵူႈၵေႃႉ၊ ၶႂ်ႈမီးငိုၼ်းၵူႈၵေႃႉၼႃႇ။ ၵူၼ်းႁဝ်းၼႆႉ မၼ်းပဵၼ်ထမ်ႇမၸၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းၼႆႉ လူဝ်ႇလႆႈမႅၼ်ႈမဵဝ်းမၼ်းၼႃႇ။ ႁိူၼ်းမႅၼ်ႈမဵဝ်းမၼ်းယဝ်ႉၼႆ ၵမ်းၼႆႉသမ်ႉ ၼွၼ်းၼႃႇ၊ ၼွၼ်းၼႆႉ ယႃႇပေဢဝ်ႁူဝ်ဢွၵ်ႇ တၢင်းၽၵ်းတူလႃးလႃးၼႃႇ တွင်းဝႆႉၼႃႇ။ ယႃႇပေဢဝ်ႁူဝ်ဢွၵ်ႇ တၢင်းၽၵ်းတူလႃးလႃး။ ပေႃးဢဝ်ႁူဝ်ဢွၵ်ႇတၢင်းၽၵ်းတူၼႆႉ ၵူၼ်းၼႂ်းႁိူၼ်းၼႆႉ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ဢမ်ႇႁၵ်ႉၵၼ်ၼႃႇ တွင်းဝႆႉၼႃႇ။ ပေႃးဝႃႈၵူၼ်းႁိူၼ်းႁဝ်းၼႆႉ ဢမ်ႇမႅၼ်ႈၵၼ်ၼႆႉ ၵူၼ်းႁိူၼ်းႁဝ်းၼႆႉ ဢမ်ႇထုၵ်ႇၵၼ်ၼႆႉၼႆ မီးၽႂ်ၵေႃႉလႂ်ၵေႃႉၼိုင်ႈ ၼွၼ်းဢဝ်ႁူဝ်ဢွၵ်ႇယူႇၼႆ တူၺ်းဢႃႈ ႁိူၼ်းၽႂ်ႁိူၼ်းမၼ်းၼႃႇ တူၺ်းၵူႈၵေႃႉ တူၺ်းၵူႈႁိူၼ်းၼႃႇ ႁိူၼ်းၽႂ်ႁိူၼ်းမၼ်း ယွၼ်ႉၵူၼ်းၵေႃႉလဵဝ်ၵူၺ်း ႁဵတ်းႁႂ်ႈၵူၼ်းၼႂ်းႁိူၼ်း ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ၵွပ်ႈပိူဝ်ႈဝႃႈ ယွၼ်ႉၵူၼ်းၵေႃႉလႂ်ၵေႃႉၼိုင်ႈ ၼွၼ်းဢဝ်ႁူဝ်ဢွၵ်ႇၼႃႇ ၼၼ်ႉလႄႈ တူၺ်းႁင်းၽႂ်မၼ်းၼႃႇ။ ၵမ်းၼႆႉသမ်ႉ ယႃႇပေဢဝ်တိၼ်ဢွၵ်ႇၼႃႇ။ ပေႃးဢဝ်တိၼ်ဢွၵ်ႇၼႆ ပဵၼ်သင်လႃႇၼႆ ယေႃးၵႃႇၼမ် ၵမ်းပဵၼ်မဵဝ်း ၵမ်းပဵၼ်မဵဝ်း ယေႃးၵႃႇၼမ် ၵမ်းၵွင်ႉပဵၼ် ၵမ်းၵွင်ႉပဵၼ် ၼႆၼႃႇ။ ယႃႇပေၼွၼ်းဢဝ်တိၼ်ဢွၵ်ႇ ယႃႇပေၼွၼ်းဢဝ်ႁူဝ်ဢွၵ်ႇလႃးလႃးၼႃႇ ႁိူၼ်းၽႂ်ႁိူၼ်းမၼ်းၼႃႇ။ လၵ်ႉၶၼႃႇဢင်ႇၵႃႇ လၢႆးတူၺ်းႁိူၼ်း လုင်းသြႃႇမိူင်းလီ ယူႇတီႈၼႆႈ သွၼ်သူၸဝ်ႈ လၢတ်ႈၼႄသူၸဝ်ႈ ပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈတူၺ်းႁိူၼ်းၽႂ်ႁိူၼ်းမၼ်းၼႃႇ။ ယဝ်ႉၵေႃႈ ၼွၼ်း ႁႂ်ႈလႆႈၼွၼ်းၼႂ်းၽႃႈၵၢင်ယုင်းၼႃႇ။ ပေႃးၼွၼ်းၼႂ်းၽႃႈၵၢင်ယုင်းၼႆ သူၸဝ်ႈ ယူႇလီၵိၼ်ဝၢၼ် လွတ်ႈၽေးၶဵၼ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ဢႃႇယုယိုၼ်းယၢဝ်းၼေႃႈ။ မိူဝ်ႈၼႆႉ ၶႅမ်ႉလႅပ်ႈဢႃႉၼႃႇ ၶႃႈဢွၵ်ႇမႃးႁူပ်ႉ လၢတ်ႈတေႃႇပေႃႈမႄႈပီႈၼွင်ႉၶဝ်ၼႃႇ။ မိူဝ်ႈၶႃႈတၼ်း မိူဝ်ႈလဵဝ်ၼႆႉ 4 မူင်းဢႃႉၼႃႇ ပေႃး 4 မူင်း ပေႃး 5 မူင်း ၶႃႈၵေႃႈမီးၵၢၼ်ထႅင်ႈ လဵဝ်ၼႆႉၵေႃႈ လိူဝ်ႁိူဝ်ႉၵွၼ်ႇၼႃႇ။ ယွၼ်းသူးႁႂ်ႈ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်းၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၵၼ် ၵူႈၵေႃႉၵူႈၵူၼ်း။ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ ဢၼ်ၼႆႉထၢမ်ၶဝ်ႈမႃးၼႆႉၵေႃႈ တူၺ်းပၼ်ႁႂ်ႈၵမ်းလႄႈၼႃႇ။ ဢသၢၵ်ႈ 18 ၵိူတ်ႇဝၼ်းတိတ်ႉၼႃႇ 8 2 16 8 2 16 6 7 8 မီးသွင်။ ၵူၼ်းဝၼ်းတိတ်ႉ ဢသၢၵ်ႈ 16 ၼႃႇ လုၵ်ႈဢွၼ်ႇ ဢေႃႈ ၵၼ်ႇတေႃးၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 18 ၼႆႉၼႃႇ 8 2 16 6 7 8 မီးသွင် 12 ပီၼႆႉ ၸူဝ်ႈလီဢႃႈလုၵ်ႈ ၸူဝ်ႈၵေႃႈလီ တၢင်းႁၵ်ႉၵေႃႈလီၼႃႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 19 တၼင်းလႃႇ ဢသၢၵ်ႈ 19 8 2 16 16 မီးသၢမ် 1 2 3။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 19 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ လီၵူႈမဵဝ်းၶႃႈၼေႃႈ။ ၵူၼ်းဝၼ်းသဝ် ဢသၢၵ်ႈ 28 ၼႃႇ ၵူၼ်းဝၼ်းသဝ် ဢသၢၵ်ႈ 28 8 3 24 ၵိုတ်း 4 ၼႃႇ 1 2 3 4။ ပီၼႆႉၼႆႉ လူဝ်ႇၵႆႉတႆႈတဵၼ်းလၢပ်ႈၶႃႈၼႃႇ လူဝ်ႇၵႆႉတႆႈတဵၼ်းလၢပ်ႈ မၼ်းမီးလၢပ်ႈ ၸူဝ်ႈတႄႉၵေႃႈ ၸူဝ်ႈလီယူႇ လွတ်ႈၽေးယူႇ တႄႉၵေႃႈ လၢပ်ႈမၼ်းႁႅင်းၶႃႈ လူဝ်ႇလႆႈတႆႈတဵၼ်းလၢပ်ႈႁေၼႃႇ။ ပေႃးႁဝ်းဢမ်ႇၶႂ်ႈတႆႈတဵၼ်းလၢပ်ႈၵေႃႈ လွတ်ႈၵႃႇထႃႇၸဝ်ႈသီႇဝလီႇ ၵူႈဝၼ်းၵူႈဝၼ်းၵေႃႈ လၢပ်ႈလီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 32 သိတ်ႉလႄႈလီ တူင်ႇသၼိတ်ႉ ဢၼ်ၼႆႉၵေႃႈ ဢမ်ႇလီၶႃႈ။ ၸူဝ်ႈသုင်ၶႃႈၼႆႉ လူဝ်ႇတၢင်ႇသွမ်းတေႃႇသၢၵ်ႈၸေႈ ဢၼ်ၼၼ်ႉတႄႉၼႃႇ တၢင်ႇသွမ်းတေႃႇသၢၵ်ႈၸေႈ။ 09641667253 ဢၼ်ၼႆႉ ဢဝ် 8 ထႅင်ႈ ဢမ်ႇလီ။ 0973127329 ဢၼ်ၼႆႉ ဢဝ် 8 ထႅင်ႈ ဢမ်ႇလီ။ 06337685783 ဢၼ်ၼႆႉ ဢဝ် 8 ထႅင်ႈ 8 တင်းသၢမ်ဢၼ်ၶႃႈ ဢမ်ႇလီ ဢမ်ႇလီသေဢၼ်ၶႃႈ ၸႂ်ႉဢမ်ႇလႆႈသေဢၼ်။ ၵူၼ်းဝၼ်းသဝ် ဢသၢၵ်ႈ 40 ၼေႃႈ သိတ်ႉငၢႆႈလီလႄႈသႄႈ သိတ်ႉငၢႆႈလီသႄႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ပီၼႆႉ တၢင်ႇသမ်ႉတေႃႇသၢၵ်ႈၸေႇႁႃႉၼႃႇ ပေႃးလီ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 18၊ 8 2 16 မီးသွင် ပီၼႆႉ လႆႈၽိတ်းၵၼ်တင်းပီဢႃႈၼႃႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 18 ၼႆႉ ပီၼႆႉၼႆႉ ယူႇတီႈလႂ်ၵေႃႈ ၽိတ်းၵၼ်တင်းပီဢႃႈၼႃႇ။ သတိသူပ်းၵႂၢမ်းၶႃႈ သတိသူပ်းၵႂၢမ်း ယဝ်ႉၶႃႈ။ မီးၽႂ်ၶေႃႈထၢမ် တွပ်ႇၵူႈၵေႃႉၶႃႈ။ ဢမ်ႇလႆႈထုၵ်ႇၼီႈၵၼ်ၼေႃႈၶႃႈၼေႃႈ။ เกิดวันเสาร์ อายุ 54 เกิดวันเสาร์ ဢသၢၵ်ႈ 54 သိတ်ႉငၢႆႈလီသႄႈ သိတ်ႉၶႅဝ်ႈလီသႄႈ သိတ်ႉ လီသႄႈ သိတ်ႉ လီသႄႈ ၵူဝ်ႇ ငႃႇသႄႈ ၵိုတ်းတူဝ်ႁူၵ်း ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 54 ပီၼႆႉ ၵျူဝ်ႇလီၶႃႈ ၵျူဝ်ႇလီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ လီယူႇၶႃႈ။ ဢူဝ်ႇၶေႇၶႃႈ ၸေႇၵူႈၵေႃႉၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 33 33 ဝၼ်းၽတ်း သိတ်ႉလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ၼိုင်ႈ လီဢႃႈ။ ၵူၼ်းဝၼ်းၽတ်း 33 လီၶႃႈ။ ၵူၼ်းဝၼ်းၽတ်း 18၊ 8 2 16 ႁူၵ်း ၸဵတ်း ပႅတ်ႇ မီးသွင် ၼိုင်ႈ သွင်။ ၵူၼ်းဝၼ်းၽတ်း ဢသၢၵ်ႈ 18 ၼႆႉ ပွႆႇပႃ 108 တူဝ် တဵၵ်းၶမ်း 108 ၽႅၼ်ႇ ႁဵတ်းၶႂ်ႈဢႃႇၵုၵူႈလိူၼ်ၼႃႇ။ ပီၼႆႉၼႆႉ ၽေးယႂ်ႇသုတ်းဢႃႈ ၽေးလူင်ဢႃႈ မီးၼႆႉ သတိတႄႉတႄႉၼႃႇ။ 099 0367 367 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈ 098 363 3995 ဢဝ်ဢၼ်ၼႆႉလီၶႃႈ လီၶႃႈ။ ဢဝ်ပႅတ်ႈလွင်ႈၼၼ်ႉ ဢမ်ႇမီးၶႃႈ ဢမ်ႇမီးဝိထီး။ ဢဝ်သွၵ်ႈတိၼ်ၵူႈၵူၼ်ႈ ၽိုၼ်သိူဝ်ႈၽိုၼ် ၵႂႃႇလၢတ်ႈဝႃႈ ၵႃႈပဵၼ်ၶေႃႉတင်းသဵင်ႈ ၵႃႈပဵၼ်ၽေးတင်းသဵင်ႈ ၵႃႈပဵၼ်လွင်ႈလိူတ်ႇမႆႈတင်းသဵင်ႈ မဵဝ်းဢမ်ႇလီတင်းသဵင်ႈ ၽိုင်ႈၽိုင်ႈ တူၵ်းၵႂႃႇၸွမ်းၶူဝ်းယွၵ်း လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ၽိုင်ႈၽိုင်ႈ ထိုမ်ႈပႅတ်ႈႁႂ်ႈၼႃႇ။ ပေႃးထိုမ်ႈတူၵ်းၼမ်ႉမႃးၵေႃႈ ယႃႇပေတူၺ်းၼႃႇ။ ၶႂ်ႈလွင်ႈၵေႃႈလွင်ႈ ဢမ်ႇၶႂ်ႈလွင်ႈၵေႃႈယဝ်ႉ ၶႂ်ႈၸူမ်ၵေႃႈၸူမ် ဢမ်ႇၸူမ်ၵေႃႈယဝ်ႉ ပေႃးပႅတ်ႈယဝ်ႉၵေႃႈ မႃးႁိူၼ်း။ ၵူၼ်းဝၼ်းသဝ် 45 ၼႃႇ 45 သိတ်ႉငၢႆႈလီသႄႈ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသဝ် ဢသၢၵ်ႈ 45 ပီၼႆႉၼႆႉ သုၵ်ႉသၵ်ႉတင်းပီၼႃႇ သုၵ်ႉသၵ်ႉတင်းပီ။ တႆႈတဵၼ်းၽႅင်းတႅင်ႇ 46 တူၼ်ၼႃႇ တႆႈဝၼ်းတိတ်ႉ ဝၼ်းတိတ်ႉၼႃႇ ဢဝ်မတ်ႉၸပ်းၸူးၵၼ်ႁႂ်ႈတႆႈၼႃႇ။ ပေႃးဝႃႈ ပေႃးတႆႈတဵၼ်းၼႃႇ ပေႃးၽႆးတဵၼ်းဝွတ်ႇယဝ်ႉၵေႃႈ ၶုပ်းဝႆႈၽြႃးပဵၼ်ၸဝ်ႈ လၢတ်ႈဝႃႈ သႃႇထုၶႃႈ သႃႇထု သႃႇထု ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈလိူတ်ႇမႆႈၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ၵႃႈပဵၼ်ၽေးၵူႈမဵဝ်းၼၼ်ႉ ႁႂ်ႈမၼ်းလပ်းယဵၼ်ၵႂႃႇ မိူၼ်ၼင်ႇၽႆးလပ်းၼႆသေၵမ်းၶႃႈ။ သႃႇထု သႃႇထု သႃႇထု။ ပေႃးလူႇၽြႃးၸဝ်ႈၵေႃႈ မိူဝ်းႁိူၼ်းဢႃႈ။ ဝၼ်းဢႃးတိတ်ႉ ဝၼ်းဢႃးတိတ်ႉ ႁႂ်ႈၵႂႃႇတႆႈတဵၼ်း 46 တူၼ် လူႇတၢၼ်းတီႈၽြႃးလူင်။ ပေႃးဢမ်ႇႁဵတ်းၸိူင်ႉၼၼ်တႄႉ သုၵ်ႉသၵ်ႉတင်းပီ သုၵ်ႉသၵ်ႉမဵဝ်းၵေႃႈၼမ် ယေႃးၵႃႇၵေႃႈပႃး လူႉလႅဝ်ၵေႃႈမီးၼႃႇ။ ၵႂႃႇႁဵတ်းႁႂ်ႈၼႃႇ ၵႂႃႇတႆႈတဵၼ်း 46 တူၼ် လူႇတၢၼ်းၽြႃးပဵၼ်ၸဝ်ႈ။ ဢသၢၵ်ႈ 28 ၵိူတ်ႇဝၼ်းၽတ်းၶႃႈ။ ဢသၢၵ်ႈ 28 ၵိူတ်ႇဝၼ်းၽတ်း 8 3 24 မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 28 ဢၼ်ၼႆႉၵေႃႈ တႆႈတဵၼ်းဢသၢၵ်ႈၸေႈ လူႇတၢၼ်းၽြႃးပဵၼ်ၸဝ်ႈ ႁဵတ်းမိူၼ်ဢၼ်မိူဝ်ႈၵႆႈၼၼ်ႉၼႃႇၼႃႇ ႁဵတ်းမိူၼ်ၸိူင်ႉၵေႃႉမိူဝ်ႈၵႆႈၼၼ်ႉၼႃႇ ၸူမ်လီၶႃႈ။ ၵူၼ်းဝၼ်းပုတ်ႉ 36 ၵူၼ်းဝၼ်းပုတ်ႉ 36 သိတ်ႉလေးလီ သုံးဆယ့်နှစ် ၵိုတ်းသီႇ ၼိုင်ႈ သွင် သၢမ် သီႇ ပီၼႆႉၸူမ်လီ။ ၵူၼ်းဝၼ်းပုတ်ႉ ဢသၢၵ်ႈ 36 ၼႆႉ ႁဵတ်းၶဝ်ႈယႃႇၵူႈ လူႇတၢၼ်း ၵိၼ်ၵိၼ်လူႇလူႇ ၵူႈလိူၼ်ၵူႈလိူၼ် ၼိုင်ႈလိူၼ်ၼိုင်ႈပွၵ်ႈ ပွႆႇပႃ 108 တူဝ် တဵၵ်းၶမ်းၽြႃး 108 ၽႅၼ်ႇ တေလႆႈလီၼႃႇ။ ၵူၼ်းၵိူတ်ႇဝၼ်းတိတ်ႉ ဢသၢၵ်ႈ 30 ၼေႃႈ ဢသၢၵ်ႈ 30 8 3 24 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းၵိူတ်ႇဝၼ်းတိတ်ႉ ဢသၢၵ်ႈ 30 ပီၼႆႉၼႆႉ ၵူၼ်းႁၵ်ႉၼမ် ၵူၼ်းၸွႆႈၼမ် ၸိုဝ်ႈသဵင်လီ မဵတ်ႉတႃႇလီ ၵၢၼ်ငၢၼ်းလီ တႆးၵေႃႉလီ တႆးၵေႃႉမႂ်ႇၵေႃႈၺႃး တႆးၵေႃႉၵဝ်ႇၵေႃႈၶိုၼ်းႁၼ် လၢပ်ႈလီ ၸူဝ်ႈလီ ၸိုဝ်ႈသဵင်လီ ဢၸုၼ်းလီၶႃႈ ပီၼႆႉ။ ၵူၼ်းဝၼ်းပုတ်ႉ 31 8 3 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 31 ပီၼႆႉ ၸူဝ်ႈလီတႄႉတႄႉ။ ပီၼႆႉ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်တၢင်းႁၵ်ႉၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 14 တၼ်းၼၢင်းလႃႇ 15 လုၵ်ႈဢွၼ်ႇယူႇလုၵ်ႈ ဝႆႈပေႃႈဝႆႈမႄႈ ၵူႈဝၼ်းၵူႈဝၼ်းၼႃႇ ၶုပ်းဝႆႈပေႃႈႁဝ်းမႄႈႁဝ်း ၵူႈဝၼ်းၵူႈဝၼ်းၼႃႇ တေလႆႈယူႇလီၵိၼ်ဝၢၼ်ၶႃႈ။ လုၵ်ႈၶဝ်မီးၸူၵ်ႈမီးလၢပ်ႈၶႃႈၼႄႇလုၵ်ႈ ပဵၼ်ၵူၼ်းလီၼႃႇ ပဵၼ်လဵၵ်ႉလီၼႃႇလုၵ်ႈ။ ၵူၼ်းဝၼ်းၽတ်း ဢသၢၵ်ႈ 33 ပီၼႆႉလီဢႃႈ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ ၶႃႈႁဝ်းၵႆႉႁၼ်ၽီဝႃႈ ပေႃးၵႆႉႁၼ်ၽီၼႆ လုၵ်ႈလူဝ်ႇလွတ်ႈ ဢိတိပိသေႃး လုၵ်ႈ။ ဢိတိပိသေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝႃႇတိ ၼႆႉ လွတ်ႈတႃႇသေႇၼႃႇ ဢမ်ႇႁၼ်ၽီ။ ယဝ်ႉၵေႃႈ ပေႃးဝႃႈ ယၢဝ်းၼႃႇ ပေႃးသြႃႇ ၶႂ်ႈလႅၼ်ႈပွတ်းပွတ်းၼႆၵေႃႈ လွတ်ႈ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ ၼႆ လွတ်ႈတိၵ်းတိၵ်းၼႃႇ။ ဢမ်ႇႁၼ်ဢႃႈ ၽီ ဢမ်ႇႁၼ်ဢႃႈ ၽီ။ ၽီၼႆႉ ၶဝ်ၵူဝ်ၵူၼ်းၼႃႇ ၼႃႇ၊ ၽီၼႆႉ ၶဝ်ၵူဝ်ၵူၼ်းၼႃႇ။ ပေႃးၽဵတ်ႇလွၵ်ႇၼႆႉၼႃႇ ပေႃးၽဵတ်ႇလွၵ်ႇၼႆႉ ႁဝ်းယုၵ်ႉမိုဝ်းဝႆႈ ၸိူင်ႉၼႆဝႃႈ၊ ယုၵ်ႉမိုဝ်းဝႆႈ သႃႇထု ၽြႃးပဵၼ်ၸဝ်ႈလူင်။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ ၼႆ ၽဵတ်ႇဢၼ်ႁဝ်းႁၼ်ၼၼ်ႉ ဝိၼ်မိူဝ်းၵႂႃႇႁွတ်ႈတမ်ႇတိူင်းတိူၵ်ႈပုၼ်ႉဝႃႈ။ တူဝ်မၼ်းၼႆႉ ပိဝ်လူင်းၵႂႃႇ ၵႂႃႇတူၵ်းတမ်ႇတိူင်းတိူၵ်ႈပုၼ်ႉဝႃႈ။ ၽီၼႆႉ ၶဝ်ၵူဝ်ၵူၼ်းၼႃႇ။ ပေႃးဝႃႈ ပေႃးလုၵ်ႈႁၼ်ၽီၼႆ ဝႆႈၸိူင်ႉပေႃးသြႃႇဝႃႈၼႆႉၼႃႇ ယုၵ်ႉမိုဝ်းဝႆႈႁႂ်ႈၼႆၼႃႇ။ သႃႇထု ၽြႃးပဵၼ်ၸဝ်ႈလူင်ၼႃႇ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ ၼႆ ဝႃႈတိၵ်းတိၵ်းဢႃႈၼႆႉ ဝႃႈတိၵ်းတိၵ်းၼႃႇ။ ပေႃးလုၵ်ႈဝႃႈၸိူင်ႉၼႆတိၵ်းတိၵ်းၼႆ ၽီၵူဝ်လုၵ်ႈဢိူဝ်ႈ။ ၽီဢမ်ႇႁတ်းမႃးလူး၊ တႃႇဢမ်ႇႁတ်းပျႃးတူဝ်ဢိူဝ်ႈ၊ ၽီၵူဝ်ဢိူဝ်ႈ ၼႃႇ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ ၼႆ ဝႃႈတိၵ်းတိၵ်းဢႃႈ။ ပေႃးၵူၼ်းဢၼ်ၵႆႉၵႂႃႇၺႃး ပိူၼ်ႈဝႃႈ ၵူၼ်းမီးၶူၼ်ႁူဝ်ႁွမ် ၼႆဝႃႈ၊ ၵူၼ်းမီးၶူၼ်ႁူဝ်ႁွမ် ၵူၼ်းမီးၶူၼ်ႁူဝ်ႁွမ်ၼႆႉ မၢင်ပွၵ်ႈၼႆႉ ပေႃးၵႂႃႇၼႆႉ ၽီၶဝ်ႈၼႃႇ၊ ၽီၶဝ်ႈ ၼွၼ်းႁေၵေႃႈ တဵၼ်ႈလုၵ်းတဵၼ်ႈလၵ်း တဵၼ်ႈလုၵ်းတဵၼ်ႈလၵ်း၊ မၢင်ၵေႃႉၵေႃႈသၼ်ႇ၊ မၢင်ၵေႃႉၵေႃႈတဵၼ်ႈ မၢင်ၵေႃႉၵေႃႈလူမ်ႉပိုၵ်ႉလူင်းၵႂႃႇ။ ၸိူင်ႉၼႆ ပိူၼ်ႈႁွင်ႉဝႃႈ ၵူၼ်းမီးၶူၼ်ႁူဝ်ႁွမ်ၼေႃႈ။ ပေႃးပဵၼ်ၸိူင်ႉၼႆၼႆႉ ႁဝ်းလူဝ်ႇလွတ်ႈတႃႇသေႇၼႆႉ ၵႃႇထႃႇၼႆႉၼႃႇ ၵႃႇထႃႇဢၼ်ပိူၼ်ႈသြႃႇသွၼ်ၼႆႉ သူလွတ်ႈတႃႇသေႇ။ ပေႃးသူလွတ်ႈၵႃႇထႃႇၼႆႉ ၽီဢမ်ႇၶဝ်ႈလႆႈၼႃႇ ၽီဢမ်ႇၶဝ်ႈလႆႈ။ ပေႃးၽီမႃး ပေႃးတုမ်ႇၶူၼ်ၼိူဝ်ႉ တုမ်ႇၶူၼ်ၼိူဝ်ႉယုၵ်ႉ တုမ်ႇၶူၼ်ၼိူဝ်ႉလုၵ်ႉ ၼၼ်ႉၼႆၵေႃႈ ၽီၼႆႉမႃးၸမ်ႁဝ်းၵေႃႈ လွတ်ႈၵႃႇထႃႇၼႆႉၵမ်းလဵဝ်ဢႃႉ။ ၵႃႇထႃႇပိူၼ်ႈသြႃႇဝႃႈၼႆႉ လွတ်ႈတိၵ်းတိၵ်းဢႃႉ။ ပေႃးလွတ်ႈတိၵ်းတိၵ်း ၵမ်းၽီၵေႃႈၵႂႃႇၶိုၼ်းဢႃႉ မၼ်းဢမ်ႇၶဝ်ႈႁဝ်းလႆႈ ဢမ်ႇၶဝ်ႈႁဝ်းလႆႈ။ ဢၼ်ႁဵတ်းၵိူဝ်ဝႆႉသီႇၸဵင်ႇႁိူၼ်း ဢမ်ႇလႆႈတူၺ်းဝၼ်းၶႃႈ ႁဵတ်းဝႆႉလႃႈ။ ပေႃးသြႃႇဝႆႉသီႇၸဵင်ႇႁိူၼ်း ၵိူဝ်ဝႆႉၼႂ်းႁိူၼ်း ၼႂ်းႁိူၼ်းၼႆႉၵေႃႈ ႁႂ်ႈမီးၵိူဝ်တဵမ်ထၢင် ဝႆႉထၢင်ၼိုင်ႈ ဝၢၼ်ႇၵေႃႈလႆႈ တဝ်ႈၵေႃႈလႆႈ သီႇၸဵင်ႇႁိူၼ်းၵေႃႈဝႆႉၼႃႇ။ ၵိူဝ်ၼႆႉ ႁဝ်းတေလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵိူဝ်ၼႆႉပဵၼ်ၵႂၢမ်းလပ်ႉသြႃႇၶဝ်ၼႃႇ။ သြႃႇၶဝ် ၵိၼ်ၸွမ်းၵိူဝ် မီးလၢႆၵေႃႉၼႃႇ လုင်းသြႃႇႁၼ်ၼႃႇ။ သြႃႇၵိၼ်ၸွမ်းၵိူဝ်ၼႆႉ မီးၼမ်ၼႃႇ။ ၵူၺ်းၵႃႈ ဢမ်ႇလၢတ်ႈဢဝ်ၵႃႈ ၵူဝ်ၵႂႃႇတိုၵ်ႉၶိုၵ်ႉၸႂ်ၶဝ်။ ၵူၺ်းၵႃႈ လုင်းသြႃႇတေလၢတ်ႈၼႄသူ လၢႆးၸႂ်ႉၵိူဝ်။ ၵိူဝ်ၼႆႉ ၸႂ်ႉလႆႈသွင်မဵဝ်း ဢဝ်ဢၢပ်ႇၵေႃႈလႆႈ။ ၵိူဝ်ၼႆႉ ပေႃးႁဝ်းတေၵႂႃႇယူႇတီႈမႂ်ႇၼႃႇ ပေႃးႁဝ်းတေၵႂႃႇယူႇတီႈမႂ်ႇ ႁဝ်းတေၵႂႃႇယူႇတီႈလႂ်ၵေႃႈယဝ်ႉ ဢဝ်ၵိူဝ်ၼႆႉၵႂႃႇၽုၵ်ႇႁႂ်ႈ ၽုၵ်ႇႁႂ်ႈ ၽုၵ်ႇႁႂ်ႈလႃႈ ၽုၵ်ႇၵူႈၸွၵ်းၵူႈၸဵင်ႇ ၵႂႃႇၽုၵ်ႇၸွတ်ႇၸွတ်ႇဢႃႈ။ ဢဝ်ၵိူဝ်ၵႂႃႇၽုၵ်ႇႁႂ်ႈၼႆႉ ပေႃးမိူဝ်ႈၽုၵ်ႇမႃးၶိုၼ်း ၵႂႃႇပတ်းပႅတ်ႈ ယူႇလႆႈယဝ်ႉၶႃႈၼႃႇ။ ၶႂ်ႈယူႇၵႃႈလႂ်ယူႇဢႃႈ ၽီပၢႆႈမူတ်းဢႃႈ ၽဵတ်ႇၵေႃႈပၢႆႈမူတ်းဢႃႈၼႃႇ။ ဢဝ်ၵိူဝ်ၵႂႃႇၽုၵ်ႇၵၼ်တင်း ၵိူဝ်ၼႆႉ လူဝ်ႇမီးၼမ်ၼမ်ဢိူဝ်ႈ။ ၵိူဝ်ၼႆႉ ဢဝ်သႂ်ႇတဵမ်မိုဝ်းၵေႃႈ ၽုၵ်ႇ ၽုၵ်ႇ ၽုၵ်ႇႁႂ်ႈၼႆႉ ၽုၵ်ႇႁႂ်ႈၼႆႉ။ ၵူၼ်းဢၼ်ပဵၼ်ဢမုတြႃးဝႃႈ ၵူၼ်းဢၼ်ပဵၼ်ဢမုတြႃး ပိူၼ်ႈၸွႆးတြႃးၵၼ်ၼႃႇ ပိူၼ်ႈၸွႆးတြႃးၵၼ် ပိူၼ်ႈမၢပ်ႇပိူၼ်ႈမႂ်ၵၼ်ၼႃႇ။ ႁဝ်းဢမ်ႇလႆႈႁဵတ်း ဝႃႈႁဝ်းႁဵတ်း၊ ႁဝ်းဢမ်ႇလႆႈလၵ်ႉ ဝႃႈႁဝ်းလႆႈလၵ်ႉ၊ ႁဝ်းဢမ်ႇလႆႈႁဵတ်းၽိတ်း ဝႃႈႁဝ်းၽိတ်းၼႃႇ။ ပေႃးသူၺႃးၸိူင်ႉၼၼ်ၼႆ ဢဝ်ၵိူဝ်ၼႆႉသႂ်ႇၼႂ်းမိုဝ်းၼႃႇ၊ ဢဝ်ၵိူဝ်ၼႆႉသႂ်ႇၼႂ်းမိုဝ်း ၵႂႃႇလၢတ်ႈတီႈတူၼ်ႈမႆႉႁုင်းဝႃႈ ႁိူဝ်ႉ ၵဝ်ပဵၼ်ဢမၢၼ်ႇတြႃး၊ မႂ်းၼႆႉပဵၼ်ၵူၼ်းၸႂ်ၵူတ်ႉဢေႃႈ၊ ႁႂ်ႈမႂ်းႁၢႆမိူၼ်ၼင်ႇ ၽွင်ၵိူဝ်ၼႂ်းမိုဝ်းၵဝ်ၼႆႉလႃႈၼႆ။ ဢဝ်ၵႂႃႇၽုၵ်ႇႁႂ်ႈတူၼ်ႈမႆႉလူင်ႁႂ်ႈၼႆ။ ၵူၼ်းလူင်ၵေႃႉဢၼ်ၸႂ်ၵူတ်ႉႁဵတ်းတီႈႁဝ်း တၢႆၵမ်းလဵဝ်။ မၼ်းၵႂႃႇတၢႆၵူၺ်းမၼ်းၼႃႇ ႁဝ်းဢမ်ႇလႆႈဢဝ်တၢႆမၼ်းၼႃႇ၊ မၼ်းၵႂႃႇတၢႆၵူၺ်းမၼ်း၊ ဢမ်ႇႁိုင်ၼၢၼ်းမၼ်းၵေႃႈတၢႆ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ တဝ်ႈၾႆးၼႃႇ၊ တဝ်ႈၾႆး ဢၼ်ႁဝ်းႁုင်ၵိၼ်ၶဝ်ႈႁဝ်းၼႆႉ တဝ်ႈၾႆးၼႆႉၼႃႇ၊ တဝ်ႈၾႆး ၶီႈတဝ်ႈမၼ်းၼႃႇ။ ဢူဝ်ႈ ၵေႃႉလႂ်ၼိၵ်ႈၸၢၵ်ႈႁဝ်း ၵေႃႉလႂ်ႁဵတ်းဢမ်ႇလီတီႈႁဝ်း မၼ်းၼႄႁဝ်း မၢပ်ႇႁဝ်း ႁဝ်းတေလႆႈ မၼ်းမၢပ်ႇႁဝ်းဝႃႈ ႁဝ်းတေလႆႈၸၢႆႇငိုၼ်းပၼ် ၵႃႈၼႆႉၵႃႈၼႆႉ ပေႃးဢမ်ႇပၼ်ႁဝ်းတႄႉ ႁဝ်းတၢႆမိူဝ်းၼႆ။ ဢဝ်တဝ်ႈၼႆႉသႂ်ႇၼႂ်းမိုဝ်းၼႆႉ တဵမ်တဵမ်ၵမ်ၼႆႉ ၵႂႃႇၸူးတူၼ်ႈမႆႉလူင်ဢႃႈ၊ မႆႉႁုင်းၵေႃႈလႆႈ မႆႉၺွင်ႇၵေႃႈလႆႈ မႆႉႁုင်းမႆႉလူင်ၵေႃႈလႆႈ ၵႂႃႇလၢတ်ႈဝႃႈ ၵဝ်ၼႆႉပဵၼ်ဢမၢၼ်ႇတြႃး၊ မႂ်းၼႆႉပဵၼ်ၵူၼ်းဢမ်ႇလီ၊ ႁႂ်ႈမႂ်းလူႉလႅဝ်ႁၢႆၵႂႃႇ မိူၼ်ၼင်ႇၽွင်တဝ်ႈၼႂ်းမိုဝ်းၵဝ်ၼႆႉလႃႈ။ ပတ်ႉသႂ်ႇတူၼ်ႈမႆႉၼႃႇ၊ ဢဝ်ႁဵတ်းၼႆသေ ဢမ်ႇႁိုင်ၼၢၼ်းမၼ်းၵေႃႈၵွႆဢႃႈ တၢႆဢႃႈၼႃႇ။ လုင်းသြႃႇဢမ်ႇဢဝ်ပႅတ်ႈႁႂ်ႈမဵဝ်းဢၼ်လၢတ်ႈၼႆႉ ၽႂ်ႁဵတ်းၵေႃႈဢဝ်ၵေႃႉလဵဝ်ၼႃႇ။ ယဝ်ႉၵေႃႈ မႄႈမၢႆႈၼႃႇ၊ ပေႃးႁိူၼ်းလႂ်မီးမႄႈမၢႆႈ ပေႃးပဵၼ်မႄႈမၢႆႈဝၼ်းသဝ်ၼႆႉ ၶႅၼ်းၵတ်ႉၼႅၼ်ႈၼႅၼ်ႈၼေႃႈ၊ ထၢၼ်ႇၾႆးၵေႃႈၵတ်ႉ တဝ်ႈၵေႃႈၵတ်ႉ လိုၼ်ႈၽိုၼ်းတၢမ်ႁၢင်ႈမၼ်းၵေႃႈၵတ်ႉဢႃႈ၊ ၵႂႃႇတွပ်ႇတႅၼ်းၵူၼ်းဢၼ်ၼိၵ်ႈၸၢၵ်ႈႁဝ်း။ ၵေႃႉလႂ်ၼိၵ်ႈၸၢၵ်ႈႁဝ်း ၵေႃႉလႂ်ပေႉၵိၼ်ႁဝ်း ၵေႃႉလႂ်ႁဵတ်းတြႃးတီႈႁဝ်း လိုၼ်ႈၽိုၼ်းတၢမ်ႁၢင်ႈမႄႈမၢႆႈဝၼ်းသဝ်ၼၼ်ႉ ဢဝ်ၵႂႃႇယၢတ်ႇၼမ်ႉ ဢဝ်တၢင်းပိၼ်ႈ ႁဵတ်းတၢင်းပၢႆ တၢင်းပၢႆ ႁဵတ်းတၢင်းငဝ်ႈ၊ မႂ်းၼႆႉပဵၼ်ၵူၼ်းလီ ၵဝ်ပဵၼ်ၵူၼ်းလီ ၵဝ်ပဵၼ်ဢမၢၼ်ႇတြႃး မႂ်းႁဵတ်းလီတီႈၵဝ် မိူၼ်ၽိုၼ်းတၢမ်ႁၢင်ႈၼႆလႃႈၼႆ။ ဢဝ်ၼမ်ႉထွၵ်ႇတၢင်းၼႆႉ ဢဝ်ၼမ်ႉထွၵ်ႇတၢင်းၼႆႉ မိူဝ်ႈႁိုင်ၼၢၼ်းမၼ်းၵေႃႈ ႁႃလၢႆဝႅပ်ႇဢႃႈ ၵူၼ်းၵေႃႉၼၼ်ႉၼႃႇ။ လေႃးၵ လေႃးၵ ၸင်ႇဝႃႈလီႁူႉၵေႃႈလီၵူဝ်ၼေႃႈ။ ဢပျတ်ႈလုင်းသြႃႇဢမ်ႇဢဝ်ႁႂ်ႈမဵဝ်း ၵူၺ်းၵႃႈ တၢင်းႁူႉၼႆႉ ႁူႉဝႆႉ ပွင်ၵၼ်တူဝ် ႁႄႉတူဝ်ႁႄႉၶိင်း။ ပေႃးပိူၼ်ႈႁဵတ်းဢမ်ႇတြႃးၵေႃႈ တွပ်ႇတႅၼ်းလႆႈ။ ၵူၺ်းၵႃႈ ႁဝ်းယႃႇပေၵႂႃႇႁဵတ်းတီႈပိူၼ်ႈ၊ ယႃႇပေပေႉၵိၼ်ပိူၼ်ႈ၊ ယႃႇပေၼိၵ်ႉၸၵ်းပိူၼ်ႈ မၼ်းပဵၼ်ဝူတ်ႈ။ ပေႃးပိူၼ်ႈႁဵတ်းတီႈႁဝ်းၼႃႇဢလႃး ႁဝ်းၵေႃႈသင်ႇသွၼ်ပိူၼ်ႈတႄႉ သင်ႇသွၼ်လႆႈယူႇၼႃႇ။ ၵူၼ်းလုၵ်ႈဝၼ်းဢင်းၵၢၼ်း ဢသၢၵ်ႈ 30 ၼေႃႈ၊ 8 3 24 ၵိုတ်းတူဝ် 6၊ 1 2 3 4 5 6 ၸူႇၸတႃႇလီၶႃႈ လီၶႃႈ။ ၸူမ်းၶႃႈ မႂ်ႇသုင်ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 47၊ 47 ၵိုတ်းတူဝ် 7၊ 1 2 3 4 5 6 7။ ပီၼႆႉ သတိသူပ်းၵႂၢမ်းၼႃႇ ၵူၼ်းဝၼ်းသဝ် ဢသၢၵ်ႈ 47 ၸူႇဢမ်ႇလီၶႃႈ။ ယူႇမိူင်းထႆး ထိင်းသိူဝ်ႈၽႃႈလူင်းၼမ်ႉလႆႈၶႃႈ။ ၸႂ်ႈထိင်းၼမ်လူး ထိင်းတူင်ႇၼႆႉ ၵူၼ်ၵေႃႈတူင်ႇ သိူဝ်ႈၵေႃႈတူင်ႇ ၽႂ်လႆႈၵႂႃႇႁၼ် ၵႂႃႇထိင်းတီႈပိူၼ်ႈႁၼ်ၼၼ်ႉၵႃႈ။ ပေႃးၸႃႉ ပေႃးမိူင်းထႆးဢမ်ႇလႆႈၵေႃႈ ၵႂႃႇထိင်းမိူင်းတႆးလႄႈၼႃႇ။ သိူဝ်ႈၽႃႈယွၵ်း ပေႃးဢမ်ႇမီးတီႈပႅတ်ႈၵေႃႈ ဢဝ်ၵႂႃႇပေႃႇရိၸၢၵ်ႈၵေႃႈလႆႈလူး။ ၵႂႃႇပႅတ်ႈလွင်ႈၼမ်ႉလႆႈ ဢမ်ႇၸၢင်ႈႁႂ်ႈႁိုဝ်ၼႆၵေႃႈ ဢဝ်ၵႂႃႇပေႃႇရိၸၢၵ်ႈ ဢဝ်ၵႂႃႇပၼ်ၵူၼ်းတုၵ်ႉၵူၼ်းၸူၼ်း ၵူၼ်းယၢၵ်ႈၵူၼ်းၽၢၼ်ၼႆႉ သိုဝ်ႉႁႂ်ႈမႃးသႂ်ႇ သႂ်ႇတၼ်းတၼ်း ယဝ်ႉၵေႃႈ ဢဝ်ၵႂႃႇသွၵ်ႈတိၼ်ၵေႃႈ တိုၵ်ႉၸႂ်ႉလႆႈ ၵႂႃႇပၼ်ၵူၼ်းၽၢၼ်၊ ၵူၼ်ၵေႃႈ တိုၵ်ႉၼုင်ႈလႆႈ ၵႂႃႇပၼ်ၵူၼ်းၽၢၼ်၊ သိူဝ်ႈၵေႃႈ တိုၵ်ႉၼုင်ႈလႆႈ ၵႂႃႇပၼ်ၵူၼ်းၽၢၼ် ၵူၼ်းတုၵ်ႉၼႃႇ။ ပေႃႈသြႃႇ ယူႇၵဵင်းမႆႇၶႃႈ၊ ယူႇၵဵင်းမႆႇၶႃႈ။ ပေႃႈသြႃႇ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇ ၵူႈၸၢတ်ႈၵူႈပၢၼ်ၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ขอบคุณ ขอบคุณ เกิดวันพัด อาสัก 29 8 3 24 มี 5 1 2 3 4 5 ၵူၼ်းဝၼ်းၽတ်း ဢသၢၵ်ႈ 29 လီဢႃႈ လီၵူႈမဵဝ်းၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ။ ၵူၼ်းဝၼ်းၽတ်း ဢသၢၵ်ႈ 27၊ 27 8 3 24 မီး 3 1 2 3 လီၶႃႈဢေႃႈ။ ၵူၼ်းဝၼ်းၽတ်း ဢသၢၵ်ႈ 27 ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၶႅမ်ႉလႅပ်ႈၶႃႈၼေႃႈ ၶႃႈ။ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ် တင်းၵမ်းၶႃႈၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇယွၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။